ၼမေႃး တသ်သ ၽၵဝတေႃး ဢရႁတေႃး သမ္မႃႇသမ္ပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ္မႃႇသမ္ပုတ်ႉထသ်သ။ ဢရႁတေႃး ၸဝ်ႈၽူႈဢၼ်ဢဝ်တင်း တၢင်းတီႈၵိလေႇသႃႇ ဢဵၼ်ပၢႆ 500 ၼၼ်ႉ ၵႅၼ်ႇၸဝ်ႈဢဝ်တင်း ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ တႅၵ်ႈၽၵ်းၽၵ်းယွႆႈသွႆး ၶၼ်ႇလႅၵ်ႈလႅၵ်ႈ ဢဝ်တင်းမူတ်းတင်းသဵင်ႈလႄႈ သမ္မႃႇသမ္ပုတ်ႉထသ်သ ၵႅၼ်ႇၸဝ်ႈ တၢင်ႇတၢတ်ႈ ႁူႉႁၼ် တုၵ်ႉၶသမုတယ ၼိရေႃးထ မၵ်ႉၵ သဵတ်ႈၸႃႇ သဵတ်ႈၸႃႇတြႃး သီႇပႃး ၸိူဝ်းၼၼ်ႉယဝ်ႉလႄႈ တတ်ႉသ ၽၵဝတေႃး တတ်ႉသ ၽၵဝတေႃး ၵတံ ၸဝ်ႈၽူႈဢၼ်သဵတ်ႈၸႃႇသီႇပႃး မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ၼမေႃး ၼမႃႇမိ။ ၶၼ်ႇထႃႇဝင်ႇ ဢဝႃႇတ ၼီႈၶေႃး ဢၼ်ႁွင်ႉဝႃႈ ၶႃႈတပႄး တေႃႇပၼ်ႇတိတၼႃႇမ ၽွႆးႁိၵ်ႈ ပိင်ႇၺၢပ်ႈၶၼ်ႇ သဵင်ႁွင်ႉဝႃႈ ၸႃႇတေႃႇမိူင်းၼွင် ယၢမ်းတေႃႈလဵဝ်ၼႆႉ ၼမေႃး ၼမႃႇမိ။ ဢေႃႈ ၵူႈၸဝ်ႈလူႇတၢၼ်းဝႆႈ ၽြႃးပဵၼ်ၸဝ်ႈ တီႈၶႃႈယဝ်ႉၼေႃႈ။ ၼမၵႃႇရႃႇၼုၽႃႇဝေႇၼ ၼမၵႃႇရႃႇၼုၽႃႇဝေႇၼ ယွၼ်ႉပိူဝ်ႈလႆႈဝႆႈၼႂ်းသၢၵ်ႈၵုင်ႇတေႃႇမျၢတ်ႈ ၽြႃးပဵၼ်ၸဝ်ႈ ၸဝ်ႈၽူႈဢၼ်သဵတ်ႈၸႃႇသီႇပႃး မုၼ်ၶမ်းၽြႃးၸဝ်ႈ ၶိူင်ႈမိၼ်တိတ်းၸွမ်း တီႈတၢင်းသၵုၼ်း တင်းမူတ်းတင်းသဵင်ႈၼႆႉလႄႈ ဢၼုပေႃးတေႃႇတၼ်းၶူဝ်း ဢၼုပေႃးမၼ်းၸၢင်ႈ သပ်ႉပဢၼ်ႇတရႃႇယႃႇပိ ၵႃႈပဵၼ် ဢၼ်ႇတရႄႇ ႁူႉသမ်ႉၺႃႇ သပ်ႉပဢၼ်ႇတရႄႇ ဢၼ်ႇတရႄႇ ဢုပၢတ်ႈ ဢၼ်ႇတရႄႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉ ဝိ ဢသေႇသတေႃး ဢမႃႇလႄႈ ၵိုတ်းလႆႈၵၢၼ်သေမုၼ်သေၶႆႈၼိုင်ႈ ဝိၼႃႇသၼ်ႇတု ဝိၼႃႇသၼ်ႇတု။ တၢင်းပုင်ႇၼႃႈၼၼ်ႉၼႃႇ မႆႈၸမ်ၽၼ်းလူင်လင်ၶႃႈတပႄးသေယဝ်ႉ ၵေႃႈလႄႈ လႆႈတၢႆၵႂႃႇ မိူဝ်းပဵၼ်မၼ်ႇတုၵၼႃႇ မိူဝ်းပဵၼ်ၶုၼ်ၽီလႄႈ ၵျေးၸူးယႂ်ႇၼႃႇ ၶိုၼ်းမႃးၸူးထၢမ်တေႃႇမျၢတ်ႈၶမ်းၽြႃး မႃးဝႆႈမႃးသႃၽြႃးပဵၼ်ၸဝ်ႈယူႇၶႃႈဢေႃႈ။ မၼ်ႇတုၵၼႃႇၶႃႈၼႆႉ လဝ်ႈထိုင်ၽြႃးပဵၼ်ၸဝ်ႈၸိူင်ႉၼၼ်ဢေႃႈ ၵေႃႈလႄႈ ၽြႃးပဵၼ်ၸဝ်ႈၸင်ႇႁေႃးပၼ်လႄႈ လွင်ႈထမ်ႇမတႃႇၼႃႇ ၵုသူဝ်ႇၵၢမ်ႇၵႄႇၼႃႇ မႃးယဝ်ႉ ပုၺ်ႇၺၵိရိယႃႇ 10 ပႃး လႆႈထွမ်ႇတြႃး လႆႈဢဝ်သမႃႇထိတြႃး ဢမၢတ်ႈသတိတြႃး ၼင်ႇၵူၺ်း ပႆၼႂ်းမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇၼႆႉၵေႃႈ တြႃးၼၼ်ႉၵေႃႈၼႆႉ ဢၼ်ဝႃႈ ၶၼ်ႇထႃႇရေႇတိတိ ထမ်ႇမေႃး ဢၼ်ဝႃႈ မိူဝ်ႈၵႆႈမိူဝ်ႈၸႃႉ ႁေႃးမိူဝ်ႈၵႆႈၼၼ်ႉ တြႃးၼႆႉ ယေႃး သၽႃႇဝေႃး ၸိုင်ႇ သၽေႃးတြႃးတိ လေႃးၵီႇယ လေႃးၵုတ်ႉတရႃႇ တုင်ႇၵႃႇတေႇ လေႃးၵီႇမိင်ႇ လေႃးၵုတ်ႉတရႃႇ ၸၼၼ်ႇ ပၵေႃး သႃႇရိတိ သွင် တမေႇတတိ ဢိတိ တတမႃႇ ထေႃး ရေႃး သွင် မေႇတ တေႃး ၸွင်ႇ တေႃး သၽႃႇဝေႃး ၽူႈသၽေႃးတြႃးတိ ထမ်ႇမေႃး ထမ်ႇမ မီးတေႃႇမီး မၢၼ်ႇတႄႉ ၸူးတႄႉ ၸႂ်ႈတႄႉ သၽေႃးတြႃးမၢၼ်ႇၵႃႇၼႆႉ ၸႂ်ႈတႄႉ ဢမ်ႇပိုင်ႈၵႂႃႇမိူဝ်ႈလႂ် ဝႃႈမၼ်းၸင်ႇယွၵ်ႇသွင်ႇၽွင်ႈပၼ် လေႃးၵီႇလႄႈ လေႃးၵုတ်ႉတရႃႇ ၸၢမ်းသႃႇသွင်တူၼ် တူဝ်ဢၼ်မၼ်းမိူင်းၽီ မၼ်ႇတုၵၼႃႇၽႃႇၼႆႉ လေႃးၵီႇဢၵျူဝ်းတီႈၵႂႃႇ ဢၵျွင်းတြႃး ဢၼ်မၼ်းလႆႈထွမ်ႇတြႃး ၽြႃးပဵၼ်ၸဝ်ႈ ဢဝ်သမႃႇထိ ၵူႈၵူႈ ငိုၼ်းလူႁူဝ်တီႈႁူမၼ်း ယိုၼ်းဢဝ် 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 လူင်းႁူဝ်ၸိူင်ႉၼၼ်ၼၼ်ႉယူႇလႄႈ တၢႆမိူဝ်ႈၵႆႈမၼ်း မၼ်ႇတုၵၼႃႇၽႃႇ တီႈၼႂ်းမိူင်းၽီတူၺ်းယူႇ ၸွင်ႇမၼ်းလီၵျၢင်ႉၼႃႇႁိုဝ် တြႃးၼႆႉ၊ ၸွင်ႇမၼ်းလီၵျၢင်ႉၼႃႇႁိုဝ်၊ ၸွင်ႇမၼ်းလီထွမ်ႇလီငိၼ်းၼႃႇႁိုဝ် တြႃးၽြႃးပဵၼ်ၸဝ်ႈၼႆႉ ၼႆၵေႃႈ ပေႃးထွမ်ႇဢဝ်ၼၼ်ႉ တၢင်းဢၼ်ႁဝ်းၵျၢင်ႉဢဝ် မႁႃႇသတိပထၢၼ်ႇတြႃးတေႃႈလဵဝ် ပေႃးယင်းသင်ၸၢင်ႇဝႃႈ ပေႃးၵႂႃႇလူႉယဝ်ႉ ဝႃႈၼႆၵေႃႈ ပေႃးဢမ်ႇတွင်းပွင်းယွတ်ႈၼႆ ဢမ်ႇတွင်းပူၼ်ႉယူႇၼႃႇၼႆၵေႃႈ ပေႃးၸႂ်ၽူမ်ႉတွမ်တွင်းလီ ၸႂ်ၽူမ်ႉၸႂ်ၽိူဝ်ႇၸႂ်လဵဝ်ၸႂ်လဝ်း ပေႃးဢမ်ႇထၢင်ႇယူႇၵၢၼ်ဢၼ်လႂ်တၢင်ႇၸိူဝ်းၼႆႉ ဢဝ်ၸႂ်ဝႆႉတီႈႁူ ယိုၼ်းယဝ်ႉ ယိုၼ်းယဝ်ႉ ယိုၼ်းယဝ်ႉၼႆ ဢွၼ်ႇၼႃႇတြႃး ပေႃးယိုၼ်းၵႂႃႇၸိူင်ႉၼႆ တူၺ်းဢဝ်မၼ်း တုၵ်ႉၶၼႃႇသႃႇ တေလႆႈလႆႈပဵၼ် ၶုၼ်ၽီၵႂႃႇၼႆ ႁႂ်ႈလႆႈမႃးၽူႈၼိပ်ႉပၢၼ်ႇ ၶျၢမ်းသႃႇၼႆၵေႃႈ ဢၵျူဝ်းၸူးတြႃးၼၼ်ႉ မၼ်းသွင်ႇ ယွၵ်ႇသွင်ႇၵွင်ႈပၼ်ၼႆႉ ၵတ်းယဵၼ်လီပဵၼ်ၶျၢမ်းသႃႇလႄႈ လူႉပဵၼ်ၽီၼၼ်ႉၵႂႃႇယဝ်ႉ။ မိူဝ်ႈလွင်ႈထွမ်ႇတြႃးၼႆႉၵေႃႈၼႆ ဢၢႆႈၵႃးၼႆႉ လူးၵွၼ်ႇ မိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈ ၸွႆႈၶဝ်ၼၼ်ႉ မၼ်းၵေႃႈ တႃႇလူင်ၸိုင် မိူဝ်ႈႁေႃးတြႃး ထမ်ႇမၸၵ်ႉၵျႃႇပၼ် ၸဵတ်းၸဝ်ႈ သီႇႁႃႈပႃးၶဝ်ၼၼ်ႉ မိူဝ်ႈယၢမ်းၼင်ႇၼၼ်ၼၼ်ႉၸိုင် မိူဝ်ႈဢွၼ်တၢင်း တီႈၼၼ်ႈၼႆႉ ၸႃႉၸဝ်ႈမိူင်းၵိုင်ၼၼ်ႉ မီးၶုၼ်ၽီၵေႃႉၼိုင်ႈ ၸိုဝ်ႈဝႃႈ ႁေႇမဝတၼႃႇၶျႃးဝႃႈ ၵူႈပိူင်လူၺ်ႈမူတ်းဢႃႈ ၼႂ်းႁေႇမဝတ်ႉ ၼႂ်းလုၵ်ႉၵတႃႇဝုၼ်ႇၼၼ်ႉ ဢၼ်ပဵၼ် ႁေႇမဝတ်ႉတၼႃႇၶျႃးၼၼ်ႉ ၵူႈပိူင်လူၺ်ႈမူတ်းယဝ်ႉ။ ယဝ်ႉ ၶုၼ်ၽီပႃးႁႂ်ႈမႃး ၵူႈပိူင်လူၺ်ႈ ၼႂ်းႁေႇမဝတ်ႉတႃႇ ၼၼ်ႉ ႁေႇမဝတ်ႉတၼႃႇၶျႃးဝႃႈၼၼ်ႉ မီးၼႂ်းႁေႇမဝတ်ႉတႃႇပုၼ်ႉ။ ၶုၼ်ၽီသွင်ပႃးၼႆႉ ၽီလူးလူင်သွင်ပႃးၼႆႉ ပဵၼ်ၶုၼ်ၽီ ၶုၼ်ပဵၼ်ၸႅတ်ႈတူဝ်ၸီး ၸႅတ်ႈတူဝ်လူင် ၽီလူးၼၼ်ႉယဝ်ႉ။ သွင်ၶႃၼႆႉ ၸင်ႇလႆႈၵႂႃႇပဵၼ်ၵၼ်ၼၼ်ႉၼႆႉ ဢၵျွင်းယၢင်ႈၶႃၼႆႉ လႆႈၵႂႃႇပဵၼ်ၼိုင်ႈၵဝ်ႇ။ မိူဝ်ႈႁူဝ်တိုၼ်းဝၼ်းၸင်း တီႈၶိုၼ်းၶႆႈၼႄ ၶုၼ်ၽီလူးသွင်ၵေႃႉၼေႃႈ ၶႃပဵၼ်ပိၺ်ႇၺႃႇသိရႁၢၼ်းလူင် မီးပိၺ်ႇၺႃႇၵေႃႈ ႁူႉသုတ ယႂ်ႇၼမ်တႄႉတႄႉယဝ်ႉ။ ၵူၺ်းၵႃႈ ဢၵျၢင်ႉၽရိတႃႉၼႆႉ ၸွမ်းဢၵတိတြႃး ၼႆယဝ်ႉ ပဵၼ်ယိင်းၼိၶူဝ်လူင်တင်းသွင်ပႃး မေႃပိတၵၢတ်ႈထၢမ်သွင်ၼၼ်ႉယဝ်ႉ။ ဢၵျၢင်ႉၽရိတႃႉသမ်ႉမေႃလီ ယဝ်ႉၵႃႈတီႈၵျွင်းၼိုင်ႈ သမ်ႉမီးရႁၢၼ်းသွင်ပႃး ရႁၢၼ်းဢွၼ်ႇသွင်ပႃး ပႃးၼိုင်ႈသမ်ႉၵျၢင်ႉလီၼႃႇ ပႃးၼိုင်ႈသမ်ႉၵျၢင်ႉလီ ၶိတ်းပိူင် ပရႃႇၸိၵ သိၵ်ႉၶႃႇ ထုၵ်ႇလူႉလႅဝ်ပၼ်ၵႂႃႇယဝ်ႉ။ ဢေႃႈ ၸွင်ႇပၢၼ်ၼႆႉ ၸဝ်ႈယႃႇႁဵတ်း ၸွင်ႇယႃႇႁဵတ်း ၸဝ်ႈ ၽၢၼ်ႇမႃး ပိၺ်ႇၺႃႇတေႃႇမီးယဝ်ႉယဝ်ႉ ၼႂ်းသႃႇသၼႃႇ ပၢႆးမေႃႈသိၼ်မႃႇ ၵတ်ႉသပ ပုၼ်ႉၼၼ်ႉ ယႃႇႁဵတ်းၸိူင်ႉၼႆၵၼ်ၼႆ ၸွင်ႇပၢၼ်မိူဝ်ႈလႂ်ၵေႃႈဢမ်ႇလႆႈ ၸွင်ႇပၢၼ်မိူဝ်ႈလႂ်ၵေႃႈဢမ်ႇလႆႈ ပေႃးၸိူင်ႉၼၼ်ၸိုင် ၼမ်ႉငေႃႇသီႇၶုမ်ၼၼ်ႉ ၸဝ်ႈႁဝ်းပေႃးယဝ်ႉယဝ်ႉယဝ်ႉ လူဝ်ႇပဵၼ်ၵူၼ်းယဝ်ႉယဝ်ႉၼႆ ပႃးၼိုင်ႈၶိတ်းၸႂ်ၶွင်မိူဝ်ႈလႂ်တီႈ ဝၼ်းၼႆႉၵေႃႈ မိူဝ်ႈလႂ်ၵေႃႈ မီးတူဝ်သွင်ပႃးယဝ်ႉၼႆ ၸဝ်ႈပႃးဢၼ်ၵျၢင်ႉလီၼၼ်ႉ လၢတ်ႈၼႄၸိူင်ႉၼၼ် မၼ်းၵႂႃႇတႄႉ တွၼ်ႈတၢင်းဢႃႈ ပႃးဢၼ်ၶိတ်းၼၼ်ႉ ၸဝ်ႈၶႃႈ သွင်ၸဝ်ႈသွင်တူဝ် သွင်ပႃးႁင်းၶႃႈ သွင်ပႃးယူႇလူၺ်ႈၵၼ်ၼႆၶႃႈၸိုင် ဢၵျၢင်ႉၸႃႇရိၵႁင်းၶႃႈ ပဵၼ်ၼႆပဵၼ်ၼႆၼႆ မိူဝ်ႈလႂ်ထိုင်ၶႃႈတႄႉၼႆၵေႃႈ လႆႈပဵၼ်တႄႉ လႆႈမိတ်ႈတႄႉ လႆႈၽိတ်းတႄႉ သရႃႇတိၵ လႆႈၸုၵ်းၶႃႈ ထိုင်တႄႉၶႃႈယဝ်ႉ။ ၸဝ်ႈၶႃႈ ၶႃႈတပႄး ၶိုၼ်းဢဝ်ၶႃႈ တေလႆႈထၢမ် မၼ်းၸၢင်ႈလီဝႃႈ မၼ်းတေလႆႈထၢမ်ႁင်းမၼ်းၶႃႈ။ ႁဵတ်းၼႆလႄႈ မၼ်းတေမႃးတၢင်ႇလဝ်ႈ တီႈၸဝ်ႈသြႃႇတူဝ်ၶႃႈ သွင်ၸဝ်ႈသွင်တူဝ် သွင်ပႃးယဝ်ႉ။ ပေႃးမႃးတၢင်ႇလဝ်ႈၵေႃႈၼႆ ပေႃးၸဝ်ႈသြႃႇသုမ်းၶႃႈ ဢဝ်ၶႃႈတပႄး ၽၢၵ်ႇၽိုတ်ႉၽိုတ်ႉၼႆယဝ်ႉၵေႃႈၼႆ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၶႃႈတေဢမ်ႇလႆႈယူႇယဝ်ႉၶႃႈယဝ်ႉ တေလႆႈပဵၼ်ၵူၼ်းၶႃႈယဝ်ႉ ၼႆ ၼမ်ႉငေႃႇသီႇၶုမ် ၶုမ်ပၢႆၽိုတ်ႉၼႆၵေႃႈၼေႃႈ။ မၼ်းၵႂႃႇႁင်းမၼ်း ဢၼ်ဝႃႈၼႆၵေႃႈၼၼ်ႉ ၼႆယဝ်ႉ။ ၸဝ်ႈဝိၼိထုလူင်သွင်ပႃးၼၼ်ႉၼႆၵေႃႈ ဢွၼ်ဢဝ်ၵႂၢမ်း ပုၵ်ႉသီႇလ ဢလုၵ်ႈသီႇလူင် ဢၼ်ၵႂႃႇလဝ်ႈဢွၼ်တၢင်းၼႆႉ ထိုင်မႃး ၸဝ်ႈရႁၢၼ်းၸၢင်ႉမီးသီႇၼႃႇ ၸင်ႇၵႂႃႇလဝ်ႈၼႆႉ ဢေႃႈ ႁႃးၶႃႈသွင်ပႃး ယူႇလူၺ်ႈၵၼ် ၸဝ်ႈရႁၢၼ်းပႃးၼႆႉ ပရႃႇၸိၵ သီႇပႃး ၸဝ်ႈပႃးၼၼ်ႉ ပထုမသိၵ်ႉၶႃႇ ပုၵ်ႉႁူႉလႅဝ် သုမ်းပၢင်းဝႃႇ ၸိူင်ႉၼႆယဝ်ႉတီႈၶႃႈ၊ တုတိယသိၵ်ႉၶႃႇ ပုၵ်ႉႁူႉလႅဝ် သုမ်းပၢင်းဝႃႇ ၸိူင်ႉၼႆယဝ်ႉတီႈၶႃႈ။ ၶႅၼ်းတေႃႈ သုမ်းၶႅၼ်းလႃႈ တၢၼ်ႇၼႆႉ တၢင်းၶႃႈၼႆႉ ၵမ်းၼႆႉ ဝိၼိထုသွင်ပႃးၼႆႉ မၼ်းၽိတ်းၵႃႈတၢင်းၽိတ်းတၢင်းမၼ်း၊ မၼ်းထုၵ်ႇလႆႈထၢမ် မၼ်းတေလႆႈထၢမ်ႁႂ်ႈမၼ်း၊ မၼ်းထုၵ်ႇလႆႈထၢမ် မၼ်းတေလႆႈထၢမ်ႁႂ်ႈမၼ်း။ ၸိူင်ႉၼင်ႇၼၼ်ယဝ်ႉၼႆ ဢမ်ႇသုမ်းၶႅၼ်းပၼ်။ ပေႃးဢမ်ႇသုမ်းၶႅၼ်းပၼ်ၼႆ ၸဝ်ႈရႁၢၼ်းဝၢၼ်ႈ ဢၼ်ၸၢင်ႈမီးသီႇၺၢတ်ႈၼၼ်ႉ ပေႃးဢဝ်မိုဝ်းတူမ်းၵေႃႈ ႁူဝ်ၸႂ် ႁွင်ႉႁႆႈသႂ်ႇ ဢိုမ်း ၸိုဝ်ႈဝႃႈၼေႃႈ။ ဢေႃႈ သႃႇသၼႃႇၽြႃးပဵၼ်ၸဝ်ႈ သိၼ်မႃႇၵတ်ႉသပၼႆႉ လူႉလႅဝ်သုမ်းပၢင်းဝႃႇၼႆႉ သႃႇသၼႃႇၸဝ်ႈၵေႃႈ ၸဝ်ႈသိၼ်မႃႇၵတ်ႉသပ သုတ်းမိူဝ်ႈၼႆႉယဝ်ႉယဝ်ႉလႄႈ ၶၼ်ပေႃးႁွင်ႉႁႆႈ လူင်းၶိုၼ်းမိူဝ်း ဢမ်ႇၸၢင်ႈလုၵ်ႉၽီဢႃႈ ၵမ်းၼႆႉ သေလၢႆ ဢဵတ်းလူ သႃႇသၼႃႇၽြႃးပဵၼ်ၸဝ်ႈၼႃႇ ၼႆႉ ၸိူင်ႉရႁၢၼ်းၸၢင်ႈလီၶဝ်ၼႆႉ သေလၢႆ သႃႇသၼႃႇၽြႃးပဵၼ်ၸဝ်ႈ ဢဵတ်းလူ သႃႇသၼႃႇၽြႃးပဵၼ်ၸဝ်ႈ ဢၼ်တၢင်ႇပၼ်ဢၵျူဝ်းတီႈၵႂႃႇၸိူင်ႉၸဝ်ႈ ဢၼ်ၼႆႉ လုၵ်ႈၽႃႇ ဢၼ်ဝႃႈ ဢိၵ်ႇပတၼႃႇၽႃႇ ၼႆႉၵေႃႈၼၼ်ႉၼေႃႈ။ ၼၼ်ႉယဝ်ႉ ပေႃးရႁၢၼ်းမိူၵ်ႈၶဝ်လႆႈ ဢဵတ်းလူ သႃႇသၼႃႇၽြႃးပဵၼ်ၸဝ်ႈၵေႃႈ ဢဵတ်းလူ ဢဝ်လူဝ်ႇၸၢင်ႈမိူၵ်ႈၼၼ်ႉၼေႃႈ။ ႁဵတ်းဢဝ်လွင်ႈၶွင်ႁူဝ်လႆႈယူႇတီႈၸိူင်ႉၼၼ်ၼၼ်ႉ ၼႆယဝ်ႉ ၵမ်းၼႆႉ ပေႃးႁူႉယဝ်ႉ ရႁၢၼ်းၸၢင်ႈမိူၵ်ႈၵၼ် ပႃးၼၼ်ႉ သမ်ႉၶိုၼ်းၵႂႃႇၸူးဢႃႈ ၵႂႃႇၸူးတီႈၸဝ်ႈဝိၼိထုသွင်ပႃး မၼ်းဝႃႈၸိူင်ႉႁိုဝ်ၸိူင်ႉႁႃတီႈၶႃႈ။ ဢေႃႈ ပေႃးဝႃႈ မၼ်းမႃးလၢတ်ႈတီႈၸဝ်ႈ ၸဝ်ႈၵႂႃႇၸၢင်ႈလီၼၼ်ႉ ၸဝ်ႈဝႃႈၶဝ်ၽိတ်း ၸဝ်ႈဝႃႈၶဝ်ပိူင်ႈ ၵႂႃႇလႄႈ ႁဝ်းဢွၼ်ၵႂႃႇတီႈၸဝ်ႈဝိၼိထု ၸဝ်ႈဝႃႈၶဝ်ၽိတ်း ၸဝ်ႈဝႃႈၶဝ်ပိူင်ႈ ၸဝ်ႈဝႃႈၶဝ်လီ ႁဵတ်းၼႆၵမ်းၼႆႉ လူဝ်ႇၵႂႃႇၸူးလႄႈ ၸဝ်ႈဝိၼိထုသွင်ပႃး မၼ်းၽိတ်းၵၼ် ၽိတ်းတင်းမၼ်း မၼ်းပိူင်ႈ မၼ်းပိူင်ႈတင်းမၼ်းၼႆ ၸဝ်ႈပႃးၼႆႉ ဢိတ်းဢိတ်းၶႃႈၼႃႇ ပႃးၼႆႉ ၶၼ်ပေႃးႁွင်ႉၽႂ် ၼႆယဝ်ႉ ဢၵတိပိယႃႇ ၸွၵ်ႉတေႃးဢၸိုင်ႇ ၸုတ်ႉတေႃးဢၸိုင်ႇ ဝူၼ်ႉတေႃးဢၸိုင်ႇ ၸိုဝ်ႈတေႃးဢၸိုင်ႇဢႃႈ ဢၵတိတြႃးသီႇပႃး ၵွပ်ႈပိူဝ်ႈယိုတ်းႁပ်ႉ ရႁၢၼ်းတုၵ်ႉသီႇလၼၼ်ႉလႄႈ ၸင်ႇဢဝ်ဢယေးပၼ် ယႃႇပေဢဝ်ဢယေးပၼ် ၸိူင်ႉႁိုဝ်ၵေႃႈ ဢမ်ႇဢဝ်ယဝ်ႉ။ ၵေႃႈ ရဟန်းတုသီလၼႆႉ မီးယူႇၸိူင်ႉၼင်ႇၼၼ်ယဝ်ႉ။ ၼႆလႄႈ ဢပျၢတ်ႈဢၼ်ၼၼ်ႉ တီႈယိပ်းၶူဝ်သွင်ပၢၼ်း မႃးတူၺ်းၵႃႈသၢမ်ပွင်ၼၼ်ႉ တၢႆသေ မိူဝ်းပဵၼ်ၸဝ်ႈသူႇၸီး ၶုၼ်ၽီ ႁိမဝတၼႃႇသႃႇလႄႈ သႃႇတႃႇၵိရိၼႃႇသႃႇၼၼ်ႉယဝ်ႉ။ သႃႇတႃႇၵိရိၼႃႇသႃႇ ဢုပ်ႇၼႂ်းၼႂ်းၵႃႈတႃဝၼ်း လွႆၸိူဝ်းၼၼ်ႉ တင်းမူတ်းတင်းသဵင်ႈ ပဵၼ်ၸဝ်ႈသူႇၸီးလူင်ယဝ်ႉ။ ၶုၼ်ၽီလူင်ယဝ်ႉ။ ဢၼ်ပႃးၼႆႉ မိူဝ်းပဵၼ်ၶုၼ်ၽီတီႈၼႂ်း ႁိမဝၼ်းတႃႇၼႆႉ ႁိမဝတၼႃႇသႃႇၼႆႉ ၽြႃးပဵၼ်ၸဝ်ႈသွင်ၵေႃႉ ႁိမဝတသုတ်ႈၼၼ်ႉ မီးဝႆႉယူႇၼေႃႈ။ ၼႆယဝ်ႉ ႁိမဝတသုတ်ႈၼႆႉၵေႃႈ တႃႇတေၵႅမ်ႈႁဵတ်းၵႂႃႇႁႂ်ႈလႆႈပေႃးပဵၼ်ယူႇပဵၼ်ၶုၼ်လႆႈၵွၼ်ႇၼေႃႈ။ ၸမ်ၸဝ်ႈၸႃႉလူင် ယူႇထမ်ႇမ ၼႆယဝ်ႉၵေႃႈ မႄႈ ဝၢႆးၼႆႉ ၶဝ်ႁေႃးၼႆႉ တြႃးတီႈၼၼ်ႈၼႆႉ ၵႃႈတႃႇဝၼ်းၼၼ်ႉ ပဵၼ် သွင်ၽႃႇလၵၼ်ၼႆႉ လၢတ်ႈတီႈၼၼ်ႈ ႁႃးၼႆႉ လႆႈပဵၼ်ၼိပ်ႉၽိမႃး ၸိူင်ႉၼႆယဝ်ႉယဝ်ႉ။ တႄႇဝႃႈ တၢၼ်ႇတီႈလႆႈၼိပ်ႉပၢၼ်ႇၵေႃႈ ဢမ်ႇလႆႈ၊ တၢၼ်ႇတီႈလႆႈပဵၼ် ၸၼ်ႉသုင်တီႈမိူင်းၽီ ၵႃႈတီႈမႁႃႇ မိူင်းၽီ တႃႇဝတိင်ႇသႃႇယႃႇမႃႇ ပုတ်ႉထိတႃႇ ၶဝ်ၶိုၼ်ႈၵႂႃႇၼၼ်ႉၵေႃႈ ဢမ်ႇပဵၼ်လႆႈ။ ၵေႃႈလူဝ်ႇမႃးပဵၼ်ယူႇၼႂ်း ၶုၼ်ၽီလူင် ၸိူင်ႉၼႆ ႁႃးပဵၼ်ယဝ်ႉ။ ၵမ်းၼႆႉ ပေႃးၽြႃးပေႃႇ ႁဝ်းလႆႈၵျၢင်ႉလီသီၼႆႉ ပေႃးၽြႃးပေႃႇၵေႃႈၼႆႉ ႁႃးလၢတ်ႈၵၼ်ႁႄႉ လၢတ်ႈၵၼ်ႁႄႉ ၸိူင်ႉၼၼ်။ ၵေႃႈလႆႈမႃးဢဝ်ၵႂႃႇႁေႃးတြႃး တီႈၼၼ်ႈၼႆႉ ၵႃႈတႃႇဝၼ်းလူင် ၽီငဝ်ႈၵေႃႈၼႆၸိုင် ၼႆႉ ႁိမဝတၼႃႇသႃႇၼႆႉ မၼ်းဢုပ်ႉပဵၼ်ၼႂ်းၵႃႈတႃႇဝၼ်းလူင် ၽီၼၼ်ႉ ၸႂ်မၼ်းယူႇၼႃႇၵမ်းၼႆႉ ၸႂ်မၼ်းပူၼ်ႉၵႄႇလႄႈလဝ်ႈ ပူၼ်ႉၵႄႇလႄႈလဝ်ႈ ၸိူင်ႉၼၼ် ၼိုင်ႈမွင်းၸႂ်ၵေႃႉမၼ်းယူႇ မႃးၸူးယူႇၼႆႉ ၼႃႈၽႃႉၼႃႈမိူင်းမႆႉ ဢၼ်ၵွၼ်ႇမွၵ်ႇၵွၼ်ႇမွၵ်ႇ တူၼ်ႈမႆႉမွၵ်ႇ မွၵ်ႇမႆႉ မၼ်းၵေႃႈၽုတ်းမႃး ၽုတ်းမႃး ၵူႈၽၢႆႇၵူႈတၢင်း ၸိူင်ႉၼႆလႄႈ ၸႂ်ၵေႃႉၵေႃႈလႆႈၸိုင်ႁၼ်မႆႈ ၸိုင်ႁၼ်မႆႈ တၢၼ်ႇမႆႈဢိူဝ်ႈ ၸိုင်ၽိုၼ်ႉမႆႈ ၸိုင်လႄႈ ဝၢႆႇၶိုၼ်း မုင်ႈၸိုင်တၢင်းလႂ်ၵေႃႈ ဢမ်ႇႁၼ်မႃး ၼိုင်ႈပၢၼ် ၸိုင်ၸိုင်ၼိုင်ၼိုင်ၼေႃႈ ၼၼ်ႉ မီးသမႃႇထိ ၸိုင်ၼိုင် ၵူႈပၢၼ်မိူဝ်ႈၵႆႈၼၼ်ႉယဝ်ႉ။ ၸႂ်ၸိုင်ၸႂ်ၵူႈၸႂ်လႄႈ ၸႂ်လၢႆး ၵူႈၵူႈၵႃႉၼွင်ႉၵႃႉၼွင်ႉၶႃၼႃႇၼႆႉ ယူႇၼႂ်းၼိဝရၼ ၼိဝရၼႁႃႈပႃး ၸႂ်ၵူႈၵူႈၵႃႉၼၼ်ႉ ပဵၼ်မႃးၸိူင်ႉၼၼ်ၼၼ်ႉလႄႈ တြႃးၵေႃႈဢမ်ႇၸၢင်ႈလႆႈ ဢၼ်ပဵၼ်ၶုၼ်ၽီၶဝ် ၶဝ်မႃးဢၢၼ်ႇၼႃႇ သင်ၸိူဝ်ႉလႆႈၶႂ်ႈပႆ ဢဝ်ၸွပ်ႈတြႃးလႆႈပႆယဝ်ႉ။ ၶုၼ်ၽၢၼ်ၶဝ် ဢၼ်ပေႃးလႆႈ 18 ၵူႈပီ ပေႃးလႆႈဢဝ်ၸွပ်ႈတြႃးပႆယဝ်ႉ။ မၼ်းႁိမဝတၼႃႇသႃႇၼၼ်ႉၵေႃႈ တူၺ်းၸႂ် ဢမ်ႇၸိုင်ၼိုင်ၼိုင် ဢမ်ႇထွမ်ႇလူလူၼၼ်ႉလႄႈ တြႃးၵေႃႈဢမ်ႇၸၢင်ႈလႆႈ ဢသဝ်ၵႂႃႇၶႆႈမၼ်းၵွၼ်ႇၼႆၼႆႉ ၸင်ႇယိုၼ်းၽြႃးလူၺ်ႈ ၼႂ်းၵွင်ၵၢင်ႇတၢင်းႁဝ်းၵၼ်ၼႆႉ ပေႃးမၼ်း ယိုၼ်းၽြႃးလူၺ်ႈ ၼႂ်းၵွင်ၵၢင်ႇတၢင်းႁဝ်းၼၼ်ႉၼႆႉ ၵႂႃႇၽႅဝ်ၸူးၼႂ်းမိူင်းဢႃႇရဝီႇၼၼ်ႉ ၵႂႃႇၼႂ်းမိူင်းသႃႇဝတ်ႉထိၼၼ်ႉ ဝႃႈၼႆ ၸူးၼႂ်းမိူင်းၼၼ်ႉ ဢၼ်ပဵၼ်ႁိမဝတၼႃႇသႃႇၼၼ်ႉၵေႃႈ မႃးႁူပ်ႉၵၼ်ၼၼ်ႉၼႃႇ။ ပေႃးၶဝ်မႃးႁူပ်ႉၵၼ်ၵၼ်ၼၼ်ႉၼႆႉ ၸဝ်ႈၵဝ်ႇၵႂႃႇလၢႆလၢႆၼႆႉ မႂ်းၶႂ်ႈၸဝ်ႈ ၶႂ်ႈႁဵတ်းသင်ၼႃႇ ၽြႃးပေႃႇၸဝ်ႈဝႃႈၼႆ ၸွင်ႇၸဝ်ႈၽြႃးတႄႉ ၸဝ်ႈၽြႃးတႄႉဝႃႈ ၸွင်ႇတၢင်းၵိလေႇသႃႇ ၵိလေႇသႃႇၵေႃႈ ၸွင်ႇတၢင်း တင်းမူတ်းမူတ်းယဝ်ႉ တၢင်ႇၸွၼ်ႇၼႆႉ ၶဝ်လႄႈ တြႃးၶႃႈ သိုဝ်ႉႁူႉဢၼ်ၸွၼ်ႇယူႇ ၶႃႈမႃးဢုပ်ႇၵၼ်တူၺ်းလႄႈ ၸႃႉၵႂႃႇၼႂ်းၵွင်ၵၢင်ႇတၢင်းႁဝ်းၼၼ်ႉ ၶႃႈၸႅတ်ႈၵၼ်ၼၼ်ႉ ပေႃးတၢင်ႇတေႃႇၼေႃႈ ၶႃႈမႃးၶူးပဵၼ် ၶႃႈမီးဢၼ်တႃႇတီႈၸွင်ႇယူႇၼႂ်းမၼ်း ဢၢႆၶၼ်ၶၢတ်ႇၶႅဝ် ၶႆႈလဵဝ်ၼၼ်ႉ ပၢင်ႇလၢႆႇလဵဝ် ဢိတ်ႉထိယုတ်ႉသႃႇတႃႇယဝ်ႉၼၼ်ႉ မၼ်းၸႅတ်ႈထႅင်ႈၼႆၸႃႉ ထၢမ်ၵၼ်ယူႇၵွင်ၵၢင်ႇတၢင်းႁဝ်း ၼႆၼႆႉၵေႃႈ တီႈၼၼ်ႈ ၼႂ်းဝဵင်းၼႂ်းမိူင်းသႃႇဝတ်ႉထိၼၼ်ႉ လုၵ်ႈယိင်းသထေးၵေႃႉ လုၵ်ႈယိင်းဢွၼ်ႇ ဢၼ်တႃႇၼသၢၵ်ႈ 14 15 16 ၸိူဝ်းၼႆႉၼႃႇ သၽၢႆးသၢင်းၵၢၼ်ႇၼႆႉ တီႈၵႃႈၼိုင်ႈသွႆးၼၼ်ႉဝႃႈ သၢႆးသၢင်းၵၢၼ်ႇ ပႃႇပႃႇ ၶိုၼ်းၶိုၼ်း ၼႆႉၸိူဝ်းၼႆႉၼၼ်ႉ လိူၼ်လႅင်းမိူဝ်းၵႄႇ မိူဝ်းၵႄႇ သူၽွင်ႈ ၵၼ်ၵိၼ်ၵိၼ်ၸွမ်းၸွမ်းၼၼ်ႉယဝ်ႉ ၵေႃႈၼႆ ၶုၼ်ၽီသွင်ပႃး ၽီလူးသွင်ပႃးၼႆႉ ဢုပ်ႇၵၼ်ယူႇ ၵွင်ၵၢင်ႇတၢင်းႁဝ်း မၼ်းၼင်ႈလႆႈယူႇၼႆႉ သိင်သင်ၼေႃႈ သိင်သင်ၼေႃႈၼႆႉ ဢဝ်ႁူဝ်ႁူဝ်ႁူဝ်ၶဝ် ၸိူင်ႉၼၼ်ၼႆႉ ဢဝ်ၸႂ်လႆႈၸိုင်ဝႃႈ ၼႆႉ သမႃႇထိ မၼ်းပဵၼ်မႃးၼႆႉၼေႃႈ။ ၶႂၢမ်းလုၵ်ႉတိၵ်း ဢၼ်သႃႇထုႁဝ်းသၢင်ႈလၢင်းပၼ် ဢုပၸႃႇရၸၢၼ်ႇ ဢပၼႃႇၸၢၼ်ႇ မိူဝ်ႈဝၼ်းႁဝ်းသွၼ် ပဵၼ်တၢၼ်းၼၼ်ႉၼေႃႈ။ ဢုပၸႃႇရၸၢၼ်ႇ မၼ်းတိုၵ်ႉလဵၵ်ႉယူႇ ၽၢႆႇတၢင်းၼွၵ်ႈ မၼ်းၵႆႉၶဝ်ႈ မႃးၶီႈၵႃႈၶီႈ ဝႃႈတႃႇသၢႆတႃၶဝ် ဢၼ်ဝႃႈ ၸွမ်းၼၼ်ႉ ၸွမ်းၼၼ်ႉ ၵမ်းၼိုင်ႈဢွၵ်ႇသဵင် ၵမ်းၼိုင်ႈဢွၵ်ႇသဵင်ၼၼ်ႉၼေႃႈ ၵေႃႈ ဢုပၸႃႇရၸၢၼ်ႇၼၼ်ႉၼေႃႈ။ မိူၼ်ၸဝ်ႈၶဝ်မိူဝ်ႈၵႆႈၼႆႉၼေႃႈ ဢပၼႃႇၸၢၼ်ႇၼၼ်ႉၼႆႉ မၼ်းၸိုင်ၼိုင်ႈလႄႈၼႆႉ မိူၼ်ၼင်ႇသဵင်ဢၼ်ဢွၵ်ႇယူႇၼႃႇ ၸၢၵ်ႈၼႆႉၵေႃႈ ဢမ်ႇႁူႉၼႆၼေႃႈ။ ဢပၼႃႇၸၢၼ်ႇၼႆႉ ၸႂ်ၸိုင်တီႈၼႂ်းႁူမၼ်းၼႃႇ။ ၼၢင်းဢွၼ်ႇၼၼ်ႉ ၸိုဝ်ႈမၼ်းဝႃႈသင် ၼၢင်းၵႃႇလီဝႃႈ ၼၢင်းၵႃႇလီဝႃႈၼၼ်ႉ ၼၢင်းၵႃႇလီဝႃႈ ပဵၼ်မႄႈၵလႃးၼၼ်ႉ။ ဝၢႆးၼၼ်ႉယဝ်ႉၼႆ မၼ်းၼၢင်းၼႆႉ ၵုပ်ႉယူႇၵႃႈၸိူဝ်းတၢင်းမိူင်း ၸၢၼ်းမိူင်းၼၼ်ႉ မၢၼ်ႈၶဝ်ႁွင်ႉ သၼုၼ်ႇသွႆး။ တႆးႁဝ်းဝႃႈ ၸၢၼ်းမိူင်း ၵေႃႈ တၢၼ်ႇဝႃႈ ၶၼၢတ်ႈ သဝ်တိုၵ်းၼိူဝ်ၸၢၼ်းမိူင်း ၵေႃႈ ၸိုင်သၵၢၼ် တႃႇၸဵမ်ၽႃ ပဵၼ်ၼႂ်းၽူႈလႂ် ၵႃႈၸဵမ်ဝႃႈ ပွၵ်ႈမီးပွၵ်ႈထၢင်ႇ ဢွၵ်ႇလႅမ်ႁႃ တေတင်ႇၵေႃႉၼိုင်ႈ တေၵၼ်ႁႃၵတ်ႉတႃ ၸိုင်တႃႇ ၸိုင်ၵူႈၵႃႈ ယိူင်းၺႃးႁႃ တီႈသၢင်ႇတေႃႇၼၼ်ႉ ၶိုဝ်းဝႃႈ ၸဝ်ႈမိူင်းၼၢႆးၼၼ်ႉၼႃႇ ႁွင်ႉဝႃႈ ၸၢၼ်းမိူင်းဝႃႈ ၵႃႈၼၼ်ႉၼၼ်ႉ ၼၼ်ႉၵေႃႈ မီးတွင်းဝႆႉဢၼ်ၼိုင်ႈ ၼႂ်းၸၢၼ်းမိူင်းၸွႆႈ ၼင်ႇၵၼ် တေဝႃႈ ၸၢၼ်းမိူင်း ၼႂ်းၼၢင်းၵႃႇလီႇၼၼ်ႉ မိူဝ်ႈပၢၼ်ၼၼ်ႉ တိုၵ်ႉမီးတီႈၼႂ်းႁူမၼ်း ဢပၼ်ႇၼႃႇၵၢၼ် ဢၼ်ဝႃႈလႆႈမႃးယဝ်ႉ ၸုၵ်းၸႃႉၶၼႃႇ ၸၵ်းလုၵ်ႉတီႈၼၼ်ႈ သၢၼ်ဝႆႉၼၼ်ႉၼႆလႄႈ ၽတ်းၼႆ ဢၼ်ႁဝ်းဝႃႈဝၼ်းၵႆႈ လုၵ်ႈၼၢမ်ႇၽုတ်းပဵၼ်ၽၢတ်ႇ ၸုတ်ႇယဵၼ် ထိုင်တီႈၼိပ်ႉပၢၼ်ႇၽၢတ်ႇၼၼ်ႉ လုၵ်ႈၼၢမ်ႇတြႃးၼႆႉ ၸုတ်ႇယဵၼ်ဝႃႈၽတ်း ၵေႃႈလႆႈၸုတ်ႇယဵၼ်ၵႂႃႇၵၼ် ဝႃႈတြႃးၸပ်းဝႆႉလႄႈ ၽူဝ်ႇ ၵေႃႈၽူဝ်ႇတြႃးၼႆႉ မၼ်းဢွၵ်ႇၽူဝ်ႇၶိုၼ်ႈမႃး ၵႂႃႇမႃးၽတ်း ၵႂႃႇမႃးပႃးမႃးၽႃႉၸိုင် ၼႆလႄႈ မၼ်းၼၢင်းၵႃႇလီႇၼႆႉ ၸိုင် ၸဝ်ႈၽႃႉၵေႃႈ ပဵၼ်ႁူဝႆး ဢၼ်ဝႃႈၵေႃႈ တေႃႇလွၵ်းမႂ်ႇႁူႉ ႁဵတ်းသင်ဢၼ်ဝႃႈၵေႃႈ တေႃႇပႆႇႁူႉ ႁဵတ်းသင်ဢၼ်ၼၼ်ႉ ပဵၼ်မၼ်းၼၢင်း ၸိူဝ်းလႆႈၽႂ်ဝႃႈ တႃႇၼၼ်ႉလႃႇၼႆ ဢၼ်ၸၢင်ႈဝိပသ်သၼႃႇ ၵမ်ႇမထၢၼ်းတြႃး လုၵ်ႈၸၢႆးၶုၼ်ႁေႃၶမ်း မိူင်းဢရႃႇဝီႇၼၼ်ႉ ပႃႇသၢတ်ႈၶုၼ်ႁေႃၶမ်း ၽၢႆးဢလႃႇဝၸႃႇ ၶုၼ်ႁေႃၶမ်း ၽၢႆးဢလႃႇဝၸႃႇၼၼ်ႉ ၶဝ်သမ်ႉၵႂႃႇႁဵတ်းပွႆးလဝ်ႈၵၼ်ၼႃႇ ၵႂႃႇပျေႃႇပွႆးလဝ်ႈၵၼ်ယူႇၼႆလႄႈ မၼ်းပႆႇမႃးၵိၼ် မႃးလႄႈၵၼ် ၸွႆႈၵႂႃႇၸဝ်ႈၵဝ်ႇ တီႈမႃးဢၢင်ႈႁေႃမၼ်း ဢလႃႇဝၸႃႇ တီႈၼႆႈၼၼ်ႉယဝ်ႉ။ ၵူၺ်းၵႃႈ ၸဝ်ႈၵဝ်ႇ တီႈၼၼ်ႈယဝ်ႉ ပေႃးၼၼ် ၵူၺ်းၵႃႈ ၽၼ်ၼၼ်ႉၼႆ ဢလႃႇဝၸႃႇ တီႈၼႆႈၼၼ်ႉၵေႃႈ တေထွတ်ႈလႆႈ ဢၼ်ပဵၼ် ယၢင်ႇၼၼ်ႉၼႃႇ ပရိသတ်ႈႁဝ်း တီႈၼႆႈၼၼ်ႉၼႃႇ ဢၼ်ပဵၼ်ၸၢႆးၶုၼ်ႁေႃၶမ်းၼၼ်ႉၼႆႉၵေႃႈ တေလွတ်ႈမႃးႁႂ်ႈလႆႈတြႃး တေလႆႈယဝ်ႉ တေလႆႈတြႃး တေလႆႈမၵ်ႉတြႃး ၽူဝ်ႇတြႃးၵႂႃႇယဝ်ႉၼႆ ၶႃႈတေၸဝ်ႈႁၼ်ၸိူင်ႉၼၼ်ယဝ်ႉၼႆ ၸွႆႈၵႂႃႇၸႂ်တီႈႁၢင်ႈႁေႃမၼ်း ဢလႃႇဝၸႃႇ တီႈၼႆႈၼၼ်ႉ ၼႆၼႆႉၵေႃႈ ၼႆႉ ၽီလူးၶဝ် ၸိုဝ်ႈၵႂႃႇပွႆး ၶဝ်ဢဝ်လၢတ်ႈ ဢေႃႈ ၸဝ်ႈႁဝ်းၶႃႈ မိူဝ်ႈၼႆႉ ၸဝ်ႈၵေႃးတမႃႉ ၸဝ်ႈမႃးၽႅဝ်တီႈႁၢင်ႈႁေႃ ၸဝ်ႈႁဝ်းၶႃႈဢိူဝ်ႈ။ ၸဝ်ႈႁဝ်းမီးၵၢမ်ႇမီးမုၼ် တႄႉတႄႉ တီႈၶႃႈလႄႈ ၸဝ်ႈၵေႃးတမႃႉ ၸဝ်ႈမႃးၽႅဝ်တီႈႁၢင်ႈႁေႃ ၸဝ်ႈႁဝ်းတီႈၶႃႈဢိူဝ်ႈ။ ပေႃးတႃႇလၢတ်ႈတီႈပွႆးၼၼ်ႉဝႃႈ မၼ်းၸၢင်ႈလမ်ၼႃႇၼႃႇ ၼၼ်ႉၶိုဝ်း ၼမ်ႉလၢႆးမၼ်းပုင်ႈတီႈၵူၺ်းလႄႈ သူမႃးဝႃႈ ဢဝ်မီးပၼ်မီးမုၼ် ဢလႃႇဝၸႃႇ ၵေႃးတမႃႉ ၵေႃးတမႃႉ မၼ်းၵေႃႈမီးပွႆႇၶေႃးမၼ်းၵေႃႈ လႆႈပလၢႆႇလူင်းမႃးၼႆၼႃႇ။ မႃးႁူပ်ႉၵၢင်ၸၢင်း ၽီလူးၶဝ်ၸိူဝ်းၼၼ်ႉၵေႃႈ ဢဝ် ၸဝ်ႈမီးၵၢမ်ႇမီးမုၼ် မိူဝ်ႈၼႆႉတႄႉ ၸဝ်ႈၵေႃးတမႃႉ ၸဝ်ႈမႃးၽႅဝ်တီႈ ႁၢင်ႈႁေႃၸဝ်ႈႁဝ်း သူယႃႇလၢတ်ႈၵႂၢမ်းၼမ် ၶဝ်မီးပွႆႇၶေႃးမၼ်းၼႆၼႃႇ။ ပေႃးမႃးယဝ်ႉၵေႃႈၼႆ ၼႆႉ မၼ်းယဝ်ႉ တူၺ်းမႃးၸိူင်ႉၼင်ႇ ၽုင်းၵၼ်ၶူဝ်း ၽုင်းၵၼ်ၶူဝ်းၼႆႉ မၼ်းၼဵဝ်ငၢင်ၼႆႉ ၼဵဝ်ငၢင်ဝႆႉ ဢမ်ႇႁတ်းၶဝ်ႈၸူးလႃးလႃးၼႃႇ ဢမ်ႇပဵၼ်ၵွင်ႈပဵၼ်ၵၢပ်ႇ ပဵၼ်ႁွပ်ႇပဵၼ်လၢပ်ႇ လူင်းဝႆႉၸိူင်ႉၵူၼ်းႁဝ်းလႃႈ လၢပ်ႈငၢပ်ႈ ၸိူဝ်းလူင်းဝႃႈ ၵူႈတီႈၵၼ်ၼၼ်ႉ တႄႉဝႆႉ ၵေႃႈ ပေႃးတၼ်းဢဝ် လုၵ်ႈၸိုင်ႈၵေႃႈမီး လုၵ်ႈၼၢတ်ႈၵေႃႈမီး ၶွၼ်ႉယၢမ်းၵေႃႈမီး ၵူၺ်းဢဝ်ၶုၼ်ၵၼ်ၶူဝ်း ပႃႇရမီႇတူဝ်ၼၼ်ႉ ဢၼ်ႁဵတ်းၵၢၼ်လီၼႆႉ ၵၼ်ၶူဝ်းမၼ်းဢၼ်ၼႆႉမႃး ၼဵဝ်ငၢင် ႁတ်းၶဝ်ႈဢဝ်ၼႆႉ ဢီႈၶဝ်ႈၸူးထၢၼ်ႈယဝ်ႉ ဝႆႉယူႇၵႃႈၼွၵ်ႈႁေႃၼႆႉ ႁၢႆႉ ပေႃးတေမႃး မႃး မႃး သင်ၵေႃႈ ႁေႃၵေႃႈၼႆႉ ၼၢင်းမီးၶႃႈ မီးသီႇလုၼ်ႇ ၵေႃႈလႆႈမႃးၵူတ်ႉၼႄၵၼ်ၼႃႇ ဢွၵ်ႇမႃးလႄႈ ၼႆၵေႃႈၼႆ ဢွၵ်ႇမႃးလႄႈၼႆႉ ၵေႃႈ ပေႃးတေမႃးၵေႃႈ သမ်ႉလုၵ်ႉၸွမ်းယူႇ ဢွၵ်ႇၵႂႃႇၸူးမၼ်းယူႇ ၵႂႃႇၵူတ်ႉၼႄၵၼ်ၼႆႉ ပေႃးဢွၵ်ႇမႃး သမ်ႉၶိုၼ်းၶဝ်ႈၵႂႃႇၼႂ်းႁေႃၵေႃႈၼၼ်ႉလႄႈ မၼ်းဢွၵ်ႇမႃး သမ်ႉၶိုၼ်းၶဝ်ႈၵႂႃႇလႄႈ သမ်ႉၶိုၼ်းၶဝ်ႈၵႂႃႇ ၶိုၼ်းဝႃႈၼႆႉ ဢၢႆႈၽလၢင်ႇၶဝ်လႄႈ ပေႃးၶိုၼ်ႈၵႂႃႇ ၶိုၼ်းလူင်းမႃးလႄႈ ႁဵတ်းၼႆ တီႈၼိုင်ႈ ႁူဝ်ၶမ်ႈၼႆႉ တေႃႇၼိုင်ႈ ၵႄႈလႅင်း ၼၼ်ႉ ႁဵတ်းၼႆၼႆႉ ၸႂ်ၶဝ်ႈၸႂ်ဢွၵ်ႇ တိၵ်းတိၵ်း ၸႂ် ပေႃးမၼ်းႁူႉမႃး ၵမ်းၼိုင်ႈ မၼ်းၵေႃႈ ၸုၵ်းငႅၼ်းမၼ်းဝႃႈၼႆဝႃႈ ၼႂ်းၸႂ်မၼ်းဝႃႈၼေႃႈ။ ၸဝ်ႈၽြႃးပဵၼ်ၸဝ်ႈ ၼႆႉ ၽြႃးပဵၼ်ၸဝ်ႈ ယုမ်ႉၵၼ် ၵၼ် ၸိူဝ်းၼႆႉ ၵၼ်လႃႈ။ ၽြႃးဝႃႈ ၶႂ်ႈႁႂ်ႈမၼ်း ဢလႃႇဝၸႃႇ ၽီလူးၼၼ်ႉ ၶႅင်လူင်ၼႆ တေႃႇၼၼ်ႉ တေႃႇပဵၼ်လႆႈယူႇ ပဵၼ်ၸဝ်ႈ ပုင်ႇၵၼ် ၽူႈတေႃႇထၢၼ်ႇသၢင်းမူး ၸိူင်ႉၼႆၵေႃႈ ထၢၼ်ႇသၢင်းႁၢင်ႈ ပဵၼ်ႁူဝ်ၵေႃႈ ပဵၼ်လႆႈယူႇ ၼႆ မၼ်းၸဝ်ႈႁဵတ်းၵေႃႈ ၼင်ႇဢလူဝ်ႇမၼ်းၼၼ်ႉ ၸိူင်ႉၼႆ ပွႆႇမၼ်းဝႃႈတိၵ်းတိၵ်း ပွႆႇမၼ်းႁဵတ်းတိၵ်းတိၵ်း ၶိုၼ်းၶဝ်ႈၵႂႃႇလႄႈ မိူဝ်ႈဢွၵ်ႇမႃး မိူဝ်ႈၶဝ်ႈဢွၵ်ႇ ၵူၼ်းၼႆႉၵေႃႈလႆႈဢွၵ်ႇမႃးၶိုၼ်းလႄႈ သမ်ႉၶိုၼ်းၶဝ်ႈ သမ်ႉဢွၵ်ႇမႃး ပေႃးဢွၵ်ႇမႃးၵေႃႈလႆႈ ပဵၼ်ႁူပဵၼ်ၼႃႈၵေႃႈလႆႈ ၶိုၼ်းႁူၵေႃႈလႆႈ ပေႃးၶဝ်ၵၼ်ယူႇၼႆ ယူႇတီႈ ယူႇၼႂ်းၵႃႈပႃႈ တူဝ်ၶတ်းၵၼ်တီႈမၼ်း ၵေႃႈၵွႆႈၵဵဝ်ႇလွႆးလွႆးၵႂႃႇဝႃႈၼႆ။ ပေႃးႁဝ်းၶိုၼ်းႁူ ယိုၼ်ႈၵႂႃႇတီႈၽြႃးပဵၼ်ၸဝ်ႈသေ ပေႃးယိုၼ်ႈသင်ႁႂ်ႈႁဵတ်းၶႅၼ်ႇ ၸိူဝ်းတီႈၽြႃးၼႃႇ ၸႂ်လမ်ၸိူဝ်းၼင်ႇႁိုဝ် မၼ်းၵေႃႈလုၵ်ႉၵေႃႈလၵ်း ငႅၼ်းၸွၵ်း တႃမူးလူၺ်ႈၸွမ်းႁိုဝ်ၼႆၼၼ်ႉ ၽူၵ်ႉဝႆႉတီႈႁူၼမ်ႉလၢႆး ၽူၵ်ႉဝႆႉတီႈႁူၼမ်ႉလၢႆး မွၵ်ႇၵုၼ်ႇ ဝၢင်း ၵၼ်ၵၼ် မွၵ်ႇၵုၼ်ႇ ၵုၼ်ႇၶိင်းယဝ်ႉၼႃႇ မွၵ်ႇၵုၼ်ႇ ၵုၼ်ႇၶိင်းၼၼ်ႉ ၸိူဝ်းၼၼ်ႉ ၼင်ႇလႅင်းလႆႈ ၼပ်ႉထိုဝ် ၼၼ်ႉလႆႈ ၽူႈဝႃႈ ၵူႈၸိူင်ႉၼၼ်ယဝ်ႉ။ ၼၼ်ႉယဝ်ႉၵေႃႈ မႂ်းမီးၵႃႇထႃႇသုၵ်ႉၽီလႄႈ ပေႃးၼႆ သမ်ႉလွၼ်ႉသိူဝ်ႈၼႆၼႆႉၼႃႇ သိူဝ်ႈဝႆႉ ပေႃးၵေႃႈလွၼ်ႉယိုၼ်ႈၼႆၼႆႉ ၽႂ်တေလႆႈၵၼ်မႃး ၶႂ်ႈမႆႈႁူဝ်လူင်းၼႆႉ ၽႂ်မႆႈၼၼ်ႉ ၸႂ်လမ်ၼႃႇယဝ်ႉ။ ၼႆႉၼႃႇ သိူဝ်ႈလူင်ၼႆႉ ယိုၼ်ႈသႂ်ႇၽြႃးပဵၼ်ၸဝ်ႈ ယိုၼ်ႈသႂ်ႇဝႃႈၼႆ သမ်ႉပဵၼ်သင်ယဝ်ႉ။ မၼ်းယႃႇၸဵပ်းထိုင်လူင်ၼႆႉ မႂ်းမီးၵႃႇထႃႇသုၵ်ႉၽီလႄႈ လႄႈ ၼင်ႈလႄႈ မၼ်းယႃႇသမ်ႉၼင်ႈ ဢိူဝ်ႈ ၽႃႈသိူဝ်ႈမၼ်း ၽီလူးၼၼ်ႉ ဢႃႇရဝၵ တူဝ်ၼၼ်ႉၼႆႉ ၸင်ႇပဵၼ် တီႈၼင်ႈၽြႃးပဵၼ်ၸဝ်ႈၼႆႉ မီးသီႇၸၼ်ႉၼႃႇ မီးသီႇပႅင်ႇ ၽႃႈသိူဝ်ႈၼင်ႈၼၼ်ႉၼေႃႈ။ ၽႃႈသိူဝ်ႈၼင်ႈ တၵႃႇၶဝ်ၸင်ႇႁဵတ်းယူႇၵေႃႈ မီးတၢင်းပၢတ်ႇယူႇ တူၺ်းလႄႈ ႁဝ်းမီးလႆႈလႆႈသိမ်းၶွင်ၼႆယူႇ တီႈၸဝ်ႈ မီးတႆးၸဝ်ႈမႃးဢွၵ်ႇတူၺ်း မႃးတူၺ်းယဝ်ႉ ၶိုၼ်းလႆႈတူၺ်းဝႆႉ မႃးတူၺ်းယဝ်ႉ ၽႃႈသိူဝ်ႈၼင်ႈ တီႈၼႃႈၵျွင်းႁဝ်းၼၼ်ႉၵေႃႈ မီးယူႇ မီးတၢင်းပၢတ်ႇယူႇ ၽႃႈသိူဝ်ႈၼင်ႈ မီးဢၼ်သိူဝ်ႈပၼ်ယႃႇႁၢၼ်းၶဝ်ၼၼ်ႉ ၶုၼ်သၢင်ႇၵၢၼ်းၵဝ်ႈ ၶုၼ်ၶဝ်ၵေႃႈ ဢၼ်ၼၼ်ႉၶုၼ်ၼိုင်ႈယဝ်ႉ ၼၼ်ႉၵေႃႈ လီလီၵေႃႈမီး ယဵဝ်ႈၸူးၼၼ်ႉၵေႃႈ ၼၼ်ႉယဝ်ႉ ၵမ်းၼႆႉ မၼ်းၵေႃႈ ၸမ်လႅင်းၼေႃႈ ၶိုၼ်းၶဝ်ႈၵႂႃႇလႄႈ မၼ်းၵေႃႈ ၸုၵ်းလူင်းၵၼ်ၼေႃႈ ၵေႃႈ ၵႃႈတီႈမၼ်းၼင်ႈၼၼ်ႉ ၵေႃႈၶႃႈႁေႃႈၵၼ်လူး ၸဵမ်ၶုၼ်ၼႆႉၵေႃႈလႆႈ ၵေႃႈၶႃႈႁေႃႈယူႇၵေႃႈလႆႈ ၶိုၼ်းၶဝ်ႈၵႂႃႇလႄႈ ၼႂ်းၽၢႆႇမႃး ၶိုၼ်းၶဝ်ႈၵႂႃႇၼႂ်းႁေႃၼၼ်ႉ ၵေႃႈၼၼ်ႉၼႆႉ ၸႃႉပလၢင်ႇၶဝ်ၼၼ်ႉ မၼ်းၸုၵ်းလူင်းၵၼ်ၼၼ်ႉ မၼ်းသင်ၼႆႉ မၼ်းၸိုၵ်းၸိုၵ်းၼၼ်ႉၼေႃႈ။ ပေႃးမႃးၽၢၼ်ႇယဝ်ႉ ႁဝ်းၸႃႉၶိုၼ်ႈၵႂႃႇၼေႃႈ ယႃႇၸႃႉပလၢင်ႇမၼ်းၼႆႉ ပေႃးၵႂႃႇၼင်ႈယူႇဝႃႈၼႆၸိုင် လူင်းမႃးလႄႈ ပေႃးႁၼ်မၼ်းၵႂႃႇၼင်ႈၼႆၼႆႉ မၼ်းလူင်းမႃးလႄႈ ပေႃးလူင်းမႃး ၶိုၼ်ႈၸႃႉၶဝ်ၵိၼ်ၵူႈၵႃႈ ၶိုၼ်ႈၵႂႃႇၼႆႉ ၵႂႃႇလူးၵွၼ်ႇ ဝႃႈၼႆဝႃႈ မၼ်းဝႃႈ ဢႃႇရဝၵ ၽီလူးၼၼ်ႉ မုၼ်ၶမ်းလၢမ်းၼႆႉၵေႃႈ ႁၼ်ၸႂ်မၼ်းၼႃႇ လူင်းမႃးလႄႈၼႆႉ ၽၢၼ်ႇၼႆႉ ၸင်ႇတွပ်ႇၵၼ်လႄႈ ဢႃႇရဝၵ ဢိူဝ်ႈ ၶဝ်ၽၢၼ်ႇလူင်းၼႃႇ မၼ်းႁဵတ်းသင်မၼ်းလူင်းမႃး တေသင်ၼႆ ၵေႃႈၶဝ်ယၢင်ႈလူင်းၵႂႃႇ မၼ်းၸၢင်ႈဢဝ်တိၼ်ၶဝ်ၼႆႉ ၽၢႆႇၵူၼ်းၶဝ်ၼႆႉ တႃႇတိၼ် ၸၢင်ႈၸႂ်မႃးၼႆႉ ယိၼ်းဝႃႈ သီႇထၢမ်ႇယိင်းသၢႆးၼႆႉ ပတုတ်ႉထၸရိယႃႇ တႃႇႁူၵ်းပီ ၽူႈႁႂ်ႈလႆႈၽိတ်ႈဢၼႃႇၵၢတ်ႈ ပိတ်ႉၸုပၼ်ႇၵႃႇလ သၢမ်ပႃးဝႆႉ ၸိုင်ႈၸႂ်ႈၸိူဝ်ႉႁိုဝ် ၽဝၼႆႉ ၵႃႈပဵၼ်မၼ်းသမ်ႉႁူႉ ၸိူဝ်ႉႁိုဝ် ၽဝၼႆႉ ၵႃႈၼပ်ႉတူဝ်ၸဝ်ႈႁဝ်း ၵႃႈသမ်ႉႁူႉ ၶဝ်ၽႃႈၸႂ်ႈ ၸႂ်ႈသင်ၸႂ်ၼႆႉ ဢလႃႇဝၵ ၵျေးၸူး ၼၼ်ႉလႄႈ သင်ၸိူဝ်ႉ ၶွင်ၸိူဝ်းႁဝ်းၵႃႈ ၶႃႈၼႆႉ ၶဝ်ၽႃႈၸႂ်ႈ ၶဝ်မူတ်းလႄႈ ဝႃႈၼႆ။ ဢေႃႈ ၵူၼ်းဢၼ်ဝႃႈ ၸဝ်ႈႁၼ်ၸွင်ႇၽွတ်ႈမူတ်းတႄႉ ၵူၼ်းလႂ် ပီႈၼွင်ႉသူၼ်ၼႆႉ ႁဝ်းၶဝ် ပီႈၼွင်ႉသူၼ်ၼႆႉ ၵဝ်ၶႃႈၼႆႉၼႃႇ မီးသိၼ်ၶၢဝ်ႇဢွၵ်ႇမႃးၼေႃႈ။ ပီႈၼွင်ႉသူၼ်ၼႆႉ ၵဝ်ၶႃႈ ဢၼ်ၶဝ်ႁဵတ်းလီႁဵတ်းဢဝ်တၢႆၵႂႃႇၵေႃႈ ၼၼ်ႉၸႃႉ၊ ဢၼ်ၶဝ်ႁဵတ်းၸႃႉႁဵတ်းတၢႆၵႂႃႇၵေႃႈ ၼၼ်ႉၸႃႉ။ ပေႃႈမႄႈၵဝ်ၶႃႈၸိူဝ်းၼၼ်ႉ တၢႆၵႂႃႇၸိူဝ်းၼၼ်ႉ၊ ၵူၼ်းပီႈၼွင်ႉႁဝ်းၸိူဝ်းၼၼ်ႉ တၢႆၵႂႃႇၸိူဝ်းၼၼ်ႉ ၵဝ်သူင်ႇၶဝ်ၵႂႃႇမိူဝ်းလူၺ်ႈ ၸွမ်းၼင်ႇတြႃးမႂ်းၸဝ်ႈႁေႃးၼၼ်ႉ။ ၵူၺ်းႁဵတ်းၼႆ ႁဵတ်းဝႃႈ ပၢင်ႇငရၢႆးပုၼ်ႉဝႃႈ၊ ပႃႇဝီႇၸိၵူၼ်းၶိုၼ်ႈပုၼ်ႉဝႃႈ၊ ပၢင်ႇငရၢႆးပုၼ်ႉဝႃႈ၊ ၵဝ်သင်ႇၶဝ်ၵႂႃႇ ၵေႃႈၸိူဝ်းၸိူင်ႉၼႆ ၸိူင်ႉၵေႃႈလႆႈမႃးဝၢင်း မၼ်းတုၵ်ႉၶၵႃႈႁိုဝ် ယၢပ်ႇၵႃႈႁိုဝ် သူမႃးမွၵ်ႇလၢတ်ႈၵဝ်ၼႃႇၼႆ။ တၢႆၵႂႃႇထိုင်ၼႆယဝ်ႉ ႁၼ်တေႃႇၼႆႉ ယုၵ်ႉတူဝ်ၵွၼ်ႇမႃး။ ၵူၼ်းၵွင်ႉၵေႃႈ တေၸၢင်ႈမႃး တူဝ်ၶဝ်မႃးဢဝ် ၵူၼ်းၸႂ်ႉၶဝ်ၵေႃႈ မႃးၵေႃႈ တေႃႇထိုင်ၼၼ်ႉၼႆႉ ၵဝ်ယူႇ ၵူၺ်းဢၼ် တၢႆၵႂႃႇတၢင်းလီၼႆႉၼႆၵေႃႈ ႁဵတ်းလီႁဵတ်းလႆႈ တၢႆၵႂႃႇၵေႃႈ ၼမ်ၸႂ်ၸႃႉ။ ၵေႃးတမဝႃႈ ပေႃးႁဵတ်းတႃႇၼ သီႇလ ၽႃႇဝၼႃႇ ၸိူင်ႉၼၼ် ယိုၼ်ႈပၼ်ၵၼ် ၸိူင်ႉၼၼ် ၵမ်သိၼ် ၸိူင်ႉၼၼ် ႁဵတ်းၽႃႇဝၼႃႇ ၵမ်ႇမထၢၼ်း ၸိူင်ႉၼၼ်လႄႈ ယိုၼ်ႈၵိၼ်ၼိပ်ႉပၢၼ်ႇဝႃႈ ၵူၺ်းဝႃႈ ၶၼ်ႇထႃႇ ၵၼ်ႇထႃႇ ၵႃႈႁူဝ်ၼိုင်ႈ မၼ်းၵျေႃႇတၢၼ်ႇႁေ သူမႃးလၢတ်ႈၵၼ်ၼႆႉ မႃးလၢတ်ႈၵၼ်ၼိုင်ႈၼႆႉ ဢဝ်ႁၼ်တေႃႇဝၼ်းမိူဝ်ႈၼႆႉ တၢႆၵႂႃႇထိုင်ၼႆယဝ်ႉ လိၵ်ႈတူဝ်ၵေႃႈဢမ်ႇမႃး ဢိၼ်ႇထႃႇၼႅတ်ႉၶဝ်ၵေႃႈဢမ်ႇႁၼ်မႃး တူဝ်ၶဝ်ၵေႃႈဢမ်ႇႁၼ်မႃး။ တီႈၼႆႈ ၽူႈမႄႈၵေႃႈ ၶဝ်ႈႁိူၼ်းၵေႃႈ တၢႆၵႂႃႇ ၶဝ်ၵေႃႈ မီးဢုပလႃႇပုၼ်ႉ ၼႂ်းတၢင်းၶဝ်ဝႃႈၼႆႉ လႆႈတီႈၽဵဝ်ၼႆႉ ပေႃးၽဵဝ်ၼႆႉ မၼ်းၵႂၢင်ႈၼႃႇၼေႃႈ။ ဢၼ်ၽဵဝ်မၼ်းၼႃႇ ပဵၼ်ငရၢႆးၼၼ်ႉၵေႃႈ မၼ်းၵႂၢင်ႈၼႃႇ မၼ်းၵေႃႈလႆႈလၢတ်ႈၼႄ ၶိုဝ်းဢၼ်တီႈႁူႉၽႃႈတီႈဝႆႉဢႃႈ ၼႆယဝ်ႉ။ ပေႃႈမႄႈၵေႃႈ ၽၢၼ်ႇၼၼ်ႉတၢႆၵႂႃႇ ၶဝ်မီးလႂ်။ ပေႃးမႃးၶႅင် ပေႃႈမႄႈၼၼ်ႉၼႆႉၵေႃႈ မီးယူႇၼႂ်းၼွင်မူၼၼ်ႉၼႆႉ မီးယူႇၼႂ်းၼွင်မူၼႆႉ ၽြႃးပဵၼ်ၸဝ်ႈ ဢတုမသိ ၽြႃးၵူႈၸိူဝ်းၼၼ်ႉ တၢၼ်ႇလႆႈၼင်ႇ တၢၼ်ႇၽၢၼ်ႇၽၢင် ႁၢင်ႈဢူႈႁၢင်ႈမႄႈၼၼ်ႉ ၽူႈၶဝ်ႈၼႂ်းၶဝ်ႈၼၼ်ႉၵေႃႈ ယင်းၸႅတ်ႈၶွပ်ႈၸႅတ်ႈသႅတ်ႈ ယူႇမွၵ်ႇမူဝ် သမ်ႉဢဝ်မွၵ်ႇမူဝ်မႃးတီႈသေလႄႈ ယူႇမွၵ်ႇမူဝ် မွၵ်ႇမူဝ်ၼၼ်ႉ ယဝ်ႉယဝ်ႉ ၵၼ်ၼႆႉ မၼ်းၵေႃႈတူၺ်းၵၼ်ၼၼ်ႉၼႆႉ ၼႆႉ ၽြႃးပဵၼ်ၸဝ်ႈ ဝႃႈႁင်းမၼ်း မၼ်းၵေႃႈယူႇတီႈၶၢင်ႈၼွင်ႉ ဢၼ်တီႈႁၼ်ပေႃႈႁၼ်မႄႈၼၼ်ႉၼႆႉ ပဵၼ်ဢူႈမၼ်းမႄႈမၼ်း ၸႂ်ႈယဝ်ႉယဝ်ႉ ၵေႃႈလႆႈၵႂႃႇလၢတ်ႈတေႃႇ ဝႃႈၽြႃးပဵၼ်ၸဝ်ႈ ၼိုင်ႈၼႆႉၵေႃႈ တၼ်းၶူးတေႃႇၽၢၼ်ႇသၢင်းပဵၼ်ၼၼ်ႉ တၼ်းၶူးတေႃႇၽၢၼ်ႇသၢင်းပဵၼ်ၼၼ်ႉ မေႃတွပ်ႇလၢတ်ႈၵၼ် ယိၼ်းၵႂၢမ်းၵၼ်ၸိူင်ႉၼၼ်။ ၼႆယဝ်ႉ မၼ်းၵေႃႈ ပႆႇႁႂ်ႈလူင်း ၶီႈယႄႈ ၶီႈယႄႈ တီႈၽင်ႇၼွင်ၼၼ်ႉယဝ်ႉ။ ပႆႇႁႂ်ႈလူင်း ပယႃႉၼမ်ႉတႃ ယႃႇတိုၵ်း ယႃႇတိုၵ်း ၵေႃႈ တီႈၽင်ႇၼွင်ၼၼ်ႉ ၼႆလႄႈ ၸင်ႇၵုင်ႇၵႅၼ်ႇမၼ်းပၼ် ၶုၵ်းၶၢင်ႈဝၼ်းလႆႈ တီႈၽြႃးပဵၼ်ၸဝ်ႈႁဝ်းလႄႈ မၼ်းလႄႈ ၸင်ႇၸွတ်ႇဢဝ်မၼ်း ဢလႃႇဝၸႃႇ ၽီၼူးၼၼ်ႉ တူဝ်လဵဝ် မီးၽၢႆႇတၢင်းၼႃႈ တၢင်းႁွင်ႇဝႆႉ သဝ်မိူင်း ၸိူဝ်းၼၼ်ႉဝႃႈ ပုတ်ႉထမႁႃႇၼေႇ တိ ၽႃႇပႃႇတေႇ ၵၼ်ႇတိ ယထႃႇ မႆႇတိတႃႇ တေႇတိ ဢမေႇၼု ရထၼ်ႇတု ဢရေႃးၵေႇၼ သုၶေႇၼ ၸႃႇ တူဝ်ဢလႃႇဝၸႃႇ ၽီၼူး တီႈၼႃႈတၢင်းႁွင်ႇပုၼ်ႉ ပဵၼ်ၽီသေႃးတႃႇပၢၼ်ႇ ၵေႃႉၼိုင်ႈ ၶွင်မၼ်းၼင်ႇၵဝ်ႇယဝ်ႉ။ ၽီသေႃးတႃႇပၢၼ်ႇၵႂႃႇၼႆႉ ပႃႇရမီႇတၢင်းလီၼႆႉ ၸိူဝ်းမၼ်းမီးဢဝ်ၽၢၼ်ႇၼႆႉ ၵႂႃႇၸွမ်းသွတ်ႇဢဝ်ၼၼ်ႉ ႁၢႆႉပေႃးၸႂ်ႈ ဢလႃႇဝၸႃႇ ၽီၼူး တႄႉၼၼ်ႉၵေႃႈ ၽၢၼ်ႇၼႆႉၵေႃႈ ဢမ်ႇႁဵတ်းလီၸၢင်ႈၼၼ်ႉသေ ၼၼ်ႉသင်ၼႆႉ ဢဝ်တြႃးၵႂႃႇသင်ႇသွၼ် သုင်းမႃႉပၼ်လႄႈ ႁၼ်ပေႃးလႆႈပဵၼ်သေႃးတႃႇပၢၼ်ႇပႆၼၼ်ႉယဝ်ႉ။ ၵမ်းၼႆႉ ဢၼ်ပဵၼ်လုၵ်ႈၸၢႆးၶုၼ်ႁေႃၶမ်း ဢႃႇရဝီႇၼၼ်ႉၵေႃႈ ပွႆႇလွတ်ႈၶိုၼ်းမႃး ၸဵဝ်းဢႃႇရဝၵ ၽီၼူး သူင်ႇၶိုၼ်းမႃးလႄႈ လွတ်ႈမႃး ဢႃႇရဝၵမႃး ၸင်ႇဝႃႈ ဢႃႇရဝၵ ႁတ်ႉထ ဝႃႈ ႁတ်ႉထၼႆႉ မီးၼႆယဝ်ႉ။ လွတ်ႈမႃးတႄႉၼၼ်ႉယဝ်ႉၼႆႉ တၢင်းလီၵုသူဝ်ႇၼႆႉ ပေႃးမၼ်းမီးယဝ်ႉ ပေႃးမၼ်းမီးယဝ်ႉ ပေႃးၼႆၸိုင် တၢၼ်ႇၼႆႉၵေႃႈ ဢမ်ႇလူႉ တၢၼ်ႇသုမ်းၵေႃႈ ဢမ်ႇသုမ်း တၢၼ်ႇတၢႆၵေႃႈ ဢမ်ႇတၢႆ။ ပေႃးႁဝ်းမီးပႃႇရမီႇယဝ်ႉ ပေႃးၼႆ မၼ်းၵႂႃႇ မႃးၼႆႉ ႁဝ်းမီးၵႃႈလႂ်ၵေႃႈ ပၢၼ်ၵေႃႈ ၵႂႃႇၸွမ်း ၸွမ်း ၸွမ်းဢဝ်ယူႇၼႆ ၸွမ်းပႃႇလိၸွမ်းလႆႈယဝ်ႉ မႃးၸႂ်ႈ။ ပေႃးထႃႇၼီႇယင် ပႃႇရမီႇၼိုင်ႈ တမႃႇတိ ၼိုင်ႈ ၸၵ်ႉၶုင်ႇ ၸိုင်ႇၶႃႈ ယဝ်ႉ ဝေႇလႃႇၵေႃႈ ပေႃးဢၼ်ပႃႇရမီႇမၼ်း ယိင်ႈၵႄႇၼႃႇ ၸၢင်ႈဢဝ်ၶိင်ႇၶျွတ်ႈမၼ်း ထိုင်မႃးၼၼ်ႉၼႃႇ ပေႃးၼႆၸိုင် တၼႃႇ မီးဢႃႇယု မီးၵႃႇၵႃႇ ၸိုင်ႇလႄႈ ၸႃႇၼိုင်ႈ ၸိုင်ႇၵႂႃႇ တတ်ႉတဝႃႇၵေႃႈ တတ်ႉတဝႃႇ ဢၼ်မိူၼ်မွၵ်ႇမိူၼ်ၵၼ် တီႈတီႈၼၼ်ႈဝႃႈ တီႈၵႂႃႇ တၢင်းၼၼ်ႉ ၸႃႇၸႃႇ ၸိုင်ႇတရိယု ၸိုင်ႇတီႈသုတ်း ၸိုင်ႇ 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 တီႈသိပ်း ၼိုင်ႈ ၵေႃႈ ၵေႃႈ မၼ်း တရိယု ၸိုင်ႇတီႈသုတ်း ၸိုင်ႇ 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 တီႈသိပ်း ၼိုင်ႈ ၵေႃႈ ၵေႃႈ ဝႃႈၼႆ ၶဝ်ၵေႃႈမႃး ပေႃးၶႂ်ႈလႆႈၼင်ႇၵေႃႈ ၸိုဝ်ႈႁၼ်ၵႂႃႇ ပေႃးၼႆၸိုင် သတ်ႉတတႃႇတႃႇတိယေႃး ၵၼု ယေႇၵၼတတု သတုမတ ဢလုၼ်ႇတယင်ႁႃႉ ဝိသၵႃႇလတေႇ ၼိယႃႇတိတႃႇယ ထႃႇၼ တေႇၵႃႇလေႇ ၶဝ်ဝႃႈ မၼ်းၵႆၵႂႃႇယူႇ တၼႃႇ ပေႃးၼႆ ၵုၵ်ႉၵူႇ ၶုၼ်သႅၼ်ယူႇ တႃႇၼႆၵေႃႈ သႅၼ်ယူႇ တၼႃႇ ပုၼ်ႉယူႇ တႃႇၼႆၵေႃႈ ၶမေႇၼ ၼိယ ၶိင်ႇၶႃႇမ ၶေႇၸႃႇၼ ၸ ဢွင်ႇ ၶၼႃႇၼႃႇ ၸေႇယေႇ လုၵ်ႉၶၼ်ႈသႂ် ယိင်ႈၵႂႃႇလႃႈ ဢုပႃႇၵၼ်ႇတေႃးၼႃႇ ၶွင်ဢိင်ႇၶယီႇ သၢင်ႇယူႇတီႈ သၽႃႇတိဝႃႇ ၸႃႉၸႃႉ တႄႉ မူႇပႃႇယေႇ ဢေႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၽူႈတႅၼ်းတေႃႇၼႃႈတီႈ ၸႃႉၽင်ႇၼႂ်းၵွင်းၵၢင်ႇၵၢင်ႁၢဝ်သေယဝ်ႉ ၼႃႇ ၼၢင်းၶူဝ်းၸႃႇၼိၼ်ႇတိၵႃႇ တတ်ႉတဝႃႇၵေႃႈ တတ်ႉတဝႃႇ ဢၼ်မီးၸိူဝ်ႉၼႃႈၸိူဝ်ႉၶူဝ်ပႃႇရမီႇ ယၢင်ႈၵႂႃႇမႆႈ ဢႃႇၸိဝိပသ်သၼႃႇ ၵမ်ႇမထၢၼ်းတြႃးလႄႈ ၸိူဝ်ႉၼႃႈၸိူဝ်ႉၶူဝ် မိူဝ်ႈၼႂ်းဢွၵ်းလွၵ်းမၢၵ်ႇႁူဝ်ၸႂ်ၼၼ်ႉ မီးဝႆႉၼၼ်ႉၼႃႇ ပေႃးတေတီႈ ၸိူဝ်းတႃႇလႄႈ ၸိုင်ႈတႃႇတႃႇ ၸိုင်ႈလႄႈ လူင်းၸိုင်ႈ တီႈၸိုင်ႈ ယူႇတႃႇမူႇတႃႇတီႈ ၸင်ႇဝႃႈၼႆလႄႈ ၽြႃးပဵၼ်ၸဝ်ႈၵေႃႈ တႃႇတုၵ်ႉၶ တႃႇၼိၵျႃႇ ၼိရေႃးထ မၵ်ႉၵ ၸုတ်ႉတႃႇ တြႃးယဝ်ႉ ပေႃးၼႆၸိုင် ဢၵျၢင်ႉတြႃးၼႆႉ တုၵ်ႉၵၶၼ ထၢင်ႇၼိုင်ႈ မွၵ်ႇမူၼ်းၼႆႉၵေႃႈ ငဝ်းဢႃႇယုင်ႇ ထၢင်ႇဝႃႈ မႃးထွင်ႇဢဝ် တီႈလူင်းမႃး ၵမ်းၼိုင်ႈသေယဝ်ႉ မွၵ်ႇမူၼ်းၼႆႉ တီႈတႃႇတႃႇၼႆႉ တုၵ်ႉၵပႃႇမႃႇမၼ်းယဝ်ႉ ၵေႃႈၵူၼ်းၸိူဝ်းၼႃႈၵူႈၵူႈၼၼ်ႉ ပေႃးၼႆၸိုင် လေႃးၵီႇၼိုင်ႈ လေႃးၵုတ်ႉတရႃႇ သၢင်ႇၵႃႇၼုတႃႇ ၵေႃႈ ထႃႇၼေႇ တီႈထွင်ႇၵႃႇၼုတႃႇ တီႈ လေႃးၵီႇၼိုင်ႈ ၵေႃႈ ၵုတ်ႉတရႃႇ တြႃးယဝ်ႉ ၼၼ်ႉၼႆႉ ၶဝ်ၵေႃႈပဵၼ်ၵႃႇယုၶုၼ်ၵူၼ်းၼႆႉၵေႃႈ တႄႉဝႃႈ မႃးႁူပ်ႉၺႃးမၼ်းၼႆႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼေႃႈ ႁဝ်းႁူႉၶႃႈႁေၵေႃႈ မီးတႄႉၵေႃႈ လႆႈၵိုင်ႇမႃးတၢၼ်ႇၼေႃႈ ၼႆႉၵေႃႈ ပၼ်တၢင်ႇၵၼ်ၼႆႉ လႆႈယူႇၼႃႈ တိုၼ်းပေႃးၸႂ်ယဝ်ႉ ၶဝ်လႆႈၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ ပိတၵၢတ်ႈသၢမ်ၵွင်ၼႆႉၵေႃႈ ၸိုဝ်ႈၸိုင်ယဝ်ႉ။ ပေႃးႁဝ်းမႃးယူႇ ပိတၵၢတ်ႈသၢမ်ၵွင်ၵေႃႈ ႁဝ်းပဵၼ်တၵႃႇတေႃႇၽြႃးပဵၼ်ၸဝ်ႈ ၼိုင်ႈၼိၸႃႉယဝ်ႉ မိူဝ်ႈဝႃးၵေႃႈ လၢတ်ႈဝႆႉၼေႃႈ။ ၼိုင်ႈၼိၸႃႉၽြႃးၼႆႉ ပိတၵၢတ်ႈသၢမ်ၵွင်ၼႆႉ ပိတၵၢတ်ႈတႆးၵေႃႈမီးၼိုင်ႈ၊ ပိတၵၢတ်ႈမၢၼ်ႈၵေႃႈမီးၼိုင်ႈ၊ ပိတၵၢတ်ႈသင်ႇၽႃႇလိတေႃႇၵေႃႈမီးၼိုင်ႈ။ ပေႃးလႆႈယူႇလႆႈတၢၼ်းယဝ်ႉ ပိတၵၢတ်ႈသၢမ်ၵွင်ၼိုင်ႈ ၸိူင်ႉၵေႃႈ ပွႆးၸႃးသင်ႇၸေႃးၼႆႉ ပီႈၼႃႈၸွမ်းၵၼ်ၼႆႉ ယူႇႁွင်ႈၶွင်ၸိူၵ်ႈၸိူၵ်ႈၸိူၵ်ႈၼေႃႈ ၸမ်ၸိူၵ်ႈတႃႇလူင်ၼၼ်ႉ ယူႇလႆႈယူႇၼႃႈၵႃႈယဝ်ႉၼၼ်ႉ လႆႈယူႇလႆႈတၢၼ်းၼႆႉ ပဵၼ်လႆႈယူႇလႆႈ ပိတၵၢတ်ႈသၢမ်ၵွင်။ ပိတၵၢတ်ႈသၢမ်ၵွင်ၼႆႉ ၶႃႈၸေႃႇၸိူဝ်းၼၼ်ႉ ၵူႈၼင်ႇၽၢင်ၵူႈၽၢင်ၼႆႉ တေႁၢႆမူတ်း တေၶႃႈယိူင်း တေမီးၼိၸႃႉၽယႃးၸေႃႇ။ ပေႃးသႃႇသၼႃႇၽြႃးပဵၼ်ၸဝ်ႈ ၶဝ်ၸၵ်းၼပ်ႉၽၢႆ သႃႇသၼႃႇၽြႃးလႆႈ ၸိူင်ႉၼႆ ပဵၼ်ၼိယၽြႃးပေႃႇမႃး ၵႃႈၼၼ်ႉ လီႁေႃးတြႃး ၸိူဝ်းၼၼ်ႉ ၸိူဝ်းၶိုၼ်းယဝ်ႉ။ ပေႃးႁေႃးတြႃး ၸိူဝ်းၼၼ်ႉ ၸိူဝ်းၶိုၼ်း ပေႃးၼႆၸိုင် ၸၵ်းၵႃႇၸေႃႇၽြႃးပဵၼ်ၸဝ်ႈ ၼိယၵႃႉၼိုင်ႈ တေလႆႈထူပ်းၽြႃးပဵၼ်ၸဝ်ႈ ၵႃႈၼၼ်ႉၼႃႇ။ ပေႃးထူပ်းၽြႃးပဵၼ်ၸဝ်ႈ ပေႃးၵူဝ်ၼႆႉ ပႃႇရမီႇလဵဝ်ၼၼ်ႉ ၸိုင်ဝႃႈ ပဵၼ်ၶုၼ်ၽီၶုၼ်သၢင် တေလႆႈယိၼ်းတြႃးၽြႃးပဵၼ်ၸဝ်ႈ ၵႃႈၼၼ်ႉယဝ်ႉ။ ပေႃးယိၼ်းတြႃးၽြႃးပဵၼ်ၸဝ်ႈ ၸိုင် ၼိယၵႃႉ ၽြႃးႁေႃးလႆႈ ၵူၼ်းၵေႃႉၼိုင်ႈ လႆႈထွမ်ႇၼေႃႈ ၸိူဝ်းၼၼ်ႉ လႆႈထွမ်ႇၼေႃႈ ဢဝ်ၼိပ်ႉပၢၼ်ႇယဝ်ႉ ၼိယၵႃႉၼၼ်ႉ ၵမ်းၼႆႉ ဢၵျၢၵ်ႈတြႃးလႆႈ ပေႃးဢၵျၢၵ်ႈတြႃးလႆႈ ၸင်ႇဝႃႈပဵၼ် ရႁၢၼ်းၸႃႇၶဝ်ၸဝ်ႈ ၵႂႃႇဢၼႃႇၵၢမ်ႇၶဝ်ၸဝ်ႈၼႆႉ ပေႃးပဵၼ်ဢၼႃႇၵၢမ်ႇ ၶိုၼ်းယူႇၵပ်းၶဝ် ၽြႃးႁႃႈတူၵ်းၶိုၼ်းယဝ်ႉ။ ရႁၢၼ်းၸႃႇၶဝ်ၸဝ်ႈ ၵေႃႈယူႇၸိူင်ႉၼၼ်ယဝ်ႉၼႆ ပေႃးထိုင်ၸဝ်ႈၼိပ်ႉပၢၼ်ႇမႃး တေဢဝ်ယူႇၼႂ်းၸဝ်ႈၼိပ်ႉပၢၼ်ႇၼၼ်ႉယဝ်ႉ။ ပေႃးပဵၼ်သေႃးတႃႇပၼ်ႇၶဝ် တေၵမ်ႈၼမ်ၼႆႉ ယူႇၼႂ်းၵႃႇၼ ၵေႃႈပဵၼ်ၶုၼ်ၼႆႉ ၶုၼ်ၶုၼ်ငၢမ်းငၢမ်း ၼႂ်းမိူင်းၶုၼ်ၼႆႉ ဢၼ်ၸဝ်ႈပဵၼ်ၼႂ်းယူႇၼႂ်းမိူင်းၽီႁူၵ်းၶုၼ်ၼႆႉ ၵေႃႈတုမႁႃႇလူႇၵႃႇဝတိင်ႇၵႃႇ ယႃႇၼႃႇတုၸိတႃႇၼိ မႃႇၼရတု ပရၼိမိတဝသဝတိ ၼႂ်းမိူင်းၽီႁူၵ်းပၢင်ၼၼ်ႉၸိုင် ၼႂ်းမိူင်းၶၼ်ႇထႃႇၵႃႇတႃႇ ၸိုဝ်ႈၸိုင် ၶုၼ်ၵၢၼ်ၵႄႇၼႆႉ ၵႃႈတီႈၼၼ်ႉလႄႈ ယူႇၸိူင်ႉဝႃႈဝႆႉ မိူဝ်ႈဝႃးၼႆႉ ၽႃႇသႃႇၵႃႈတီႈၼႃႇ ၵႃႈတီႈၶဝ်တႃႇၵႂႃႇၼၼ်ႉၸိုင် ၼမ်ၼႃႇ ၼမ်ၼႃႇ တီႈၼၼ်ႈ မိူင်းၽီၼၼ်ႉ ၶဝ်တိုၵ်ႉၽဵင်ႇၸိူဝ်းဝႆႉ တူဝ်လဵဝ် ၽီသေႃးတႃႇပၼ်ႇၶဝ်ၸဝ်ႈၵေႃႈ ၼမ်ၸႃႉၸႃႉ ၵႃႈတီႈၼၼ်ႈၼၼ်ႉယဝ်ႉၼႆ။ သေႃးတႃႇပၼ်ႇၶဝ်ၼၼ်ႉ မၼ်းတိုၵ်ႉၸင်ႇငႃးရႃးယဝ်ႉလႄႈၼႆ တၢၼ်ႇလီၼႃႇ။ ဢဝ်မႃးယဝ်ႉ သႃႇသၼႃႇလူင်ၽြႃးပဵၼ်ၸဝ်ႈၼႆႉ ၸိုင် ၸွင်ႇႁႂ်ႈမီးႁဵတ်းလီ ၸွင်ႇမီးႁဵတ်းၸႂ်ႉၸႂ်ႉၼႃႇၼႃႇလီ ဝၼ်းၵၼ်ႁဵတ်းၸႂ်ႉၸႂ်ႉၼႃႇၼႃႇ ဝၼ်းမိူဝ်ႈၼႆႉၼႆႉ ပဵၼ်ၵူၼ်းယၢပ်ႇၽၢၼ်ႇၼႆလႄႈ ၸိုဝ်ႈၶွႆႈႁိမ်းမၼ်း ၵေႃႈၶႂ်ႈႁႂ်ႈလႆႈယူႇၶဝ်ႈသၢမ်ၸဵတ်းၵေႃႉ ႁိမ်းၶွင်သၢမ်သီႇႁိမ်း ၵေႃႈပေႃးလႆႈယူႇတၢင်းၸိူင်း ဢႃႇ တီႈဝိပသ်သၼႃႇ သၼႃႇထၢၼ်ႇတြႃး ၵေႃႈပေႃးလႆႈယူႇ ငိုၼ်းဝၢတ်ႇ ငိုၼ်းၸၢပ်ႈ ငိုၼ်းႁွႆႉ ငိုၼ်းၶၼ် တၢၼ်ႇၶႆႇ တၢၼ်ႇမၼ်း တီႈၶႆႇငိုၼ်းမၼ်း တၢင်းၽၢၼ်ၵေႃႈမိူၼ်ၵၼ် တၢင်းမီးၵေႃႈမိူၼ်ၵၼ် တၢင်းၽၢၼ်မိူၼ်ၵၼ် ဢၵျူဝ်းၵၼ်ၵေႃႈမိူၼ်ၵၼ် လုၵ်ႈသိုပ်ႇၵႃႈၼႃႈၶႃႈ ဢိၵ်ႇၸိလႃႇၼႃႈၶႃႈ ၶိုဝ်းၵေႃႈမႃး ၶိုဝ်းၵေႃႈ လႆႈၸိုဝ်ႈဢဝ်ၸႂ် ၸိုဝ်ႈၵူႈယၢင်ႇ ႁဝ်းၶႂ်ႈမိူၼ်ၵၼ်လႄႈ ဢၼ်ႁဝ်းယူႇႁဝ်းတၢၼ်း ႁဝ်းၶၢမ်ႇႁၢင်ႈၶွင်ၵေႃႈ မိူၼ်ၵၼ် ၸိုင်ၼၼ်ၵေႃႈ ဢၵျူဝ်းၵၼ်ၵေႃႈမိူၼ်ၵၼ် တြႃးၼႃႇ ပရိသတ်ႈၶဝ် ၶွင်တြႃးမိူၼ်ၼၼ် ဢၼ်မိူၼ်ၵၼ်ၵေႃႈမီး ဢၼ်မိူၼ်ၵၼ်ၵေႃႈမီး ၵေႃႉဢၼ်ၵူႈၼႃႇ သတ်ႉထႃႇ တြႃး ၸႂ်ၼၼ်ႉ ၸိုင် ၸိုင် ၼိမ်လီၼၼ်ႉ ၸိုင် ဢၵျူဝ်းၵၼ်ၼၼ်ႉ မၼ်းၵေႃႈၸႂ်ႈ ဢၼ်ၸႂ်ၸိုင် ၸိုင်ယူႇၼၼ်ႉၵေႃႈလႆႈၸိုင် တီႈတီႈၶႃႈၼႆႉ ႁေႃးတြႃးၼၼ်ႉ ၼႆႉၵေႃႈ တေလူင်ၸိုင်လႄႈ ၼၼ်ႉၸိုင် ၼေႃႈ တၢင်းၼႃႈၶႃႈ ဢၵျူဝ်းတြႃး တီႈၶဝ်ၸဝ်ႈလႆႈဢၢၼ်ႇ ဢီႈသင်ၸိူဝ်းၵေႃႈ မၼ်းလႆႈလႆႈၸႃႉ ထၢင်ႇၶဝ် ၸိူဝ်းၵႂႃႇထုၵ်ႇယူႇလႆႈ ဢၵျူဝ်းတြႃးၵေႃႈ မၼ်းယူႇၼေႃႈ တၢင်းၼႃႈၶႃႈ ယင်းလႆႈၸႃႉ ပဵၼ်ၸိူင်ႉၼၼ်ၼၼ်ႉလႄႈၸဝ်ႈ တြႃးၼႃႇ ပရိသတ်ႈၶဝ်ၵေႃႈ လႆႈလႆႈၶႂၢမ်းႁၼ်ၸႂ်ၶဝ် ၵေႃႉၸႂ်ၸိုင် ၸိုင် ၼိမ်လီ တင်ႈတင်ႈတႄႇတႄႇၼၼ်ႉၸိုင် လႆႈဢၵျူဝ်းတြႃးၼၼ်ႉၸိုင် ၵေႃႉၸႂ်ၸိုင် ၸႂ်ၸိုင်ၼၼ်ႉၼႃႇ ၸိူင်ႉၼၼ်လႄႈ သမ်ႇမတိ ၽိၵ်ႉၶဝေႇ ၽဝေႇ သႃႇသၼႃႇႁိ ၸႃႇ ယထႃႇ ၽူႇတံ ပၸႃႇၼႃႇတိ ၽိၵ်ႉၶဝေႇ ၼႆႉ ၸိတႃႇ ယႃႇၼႃႇတေႇ သမ်ႇမတိ သမ်ႇမတိ ပိယၵေႃး ၽဝေႇ သႃႇ ၸိုင်ႈ တႃႇ ၸလင်ႇ တိ သႃႇ ယၢၼ်ႇ ၵႂၢင်ႈ ဢၽိၸႃႇ ၸိုင်ႈ လေႃး သမႃႇႁိ တေႃး သမႃႇႁိ ၸိတႃႇ ၸေႃးၵေႃးလီ ယထႃႇ ၽူႇတံ ႁေႃးမၼ်ႇတိ ဢတံ ၸႃႇၼႃႇတိ ပရိသတိ ၽေႃးၸင်ႇ ယုတိတႃႇတိ ပေႃးသမႃႇထိတြႃး ၸိူဝ်းပဵၼ်ၸိူင်ႉၼၼ် လီတႄႉၼႆ တြႃးၼၼ်ႉ ဢၼ်ႁူၵ်းမၢၼ်ႇတီႈဢၵျူဝ်းတြႃး ၸိူဝ်းဢၵျူဝ်းၼႆႉၼႆႉ ယူႇၵိၼ်ၸူၵ်ႉၸူၵ်ႉငႃးလႆႈယဝ်ႉၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ဢေႃႈ။ ယၢမ်းတေႃႈလဵဝ် ႁဝ်းမႃးၺႃးသႃႇသၼႃႇ ၽြႃးပဵၼ်ၸဝ်ႈၼႆႉ သင်ဝႃႈ ၸၢင်ႈႁႂ်ႈဝတ်ႉတုပႃႇရမီႇႁဝ်းၶႃႈၵေႃႈၼႆ ၸိတ်ႉတႃႇၼတြႃးၵေႃႈ လႆႈယူႇလႆႈတၢင်းယၢမ်းၵိၼ်မၢၵ်ႈလီၼႃႇ ၼၼ်ႉၵေႃႈ ၵိၼ်လူႇ ၼၼ်ႉၵေႃႈ ယၢပ်ႇၵႂႃႇတိတ်းလႃးလႃး ဢၼ်ဝႃႈၼၼ်ႉ ဢယုတိတေႇရ တုၵ်ႉၶၵႃႇမ ပုတ်ႉထု ၶဝ်လႆႈၼႆႉ ၶိုၼ်ႈမိူၼ်ၵႄႈၵႄႈ မီးပၺ်ႇၺႃႇ ႁဝ်းလူဝ်ႇၼေႃႈ ၸိုင်ၵေႃႈယဝ်ႉ ၶိုၼ်ႈယူႇၵႃႈလႂ်ၵေႃႈလူဝ်ႇၼေႃႈ ၵူၼ်းမီးသိၼ်မီးထမ်း လူၵ်ႈၵေႃႈမႅဝ်ႈ ၵေႃႈၵႂႃႇလုၵ်ႈၵႃႈ ၶိုၼ်းမႃး ၶဝ်ၵေႃႈ ၵေႃႈတေလႆႈၼႆႉၵေႃႈ ပဵၼ်ယၢမ်းမၢၵ်ႈၼၼ်ႉယဝ်ႉ ၶႂ်ႈယူႇၵေႃႉလႂ်ၵေႃႈလူဝ်ႇၼေႃႈ ၵူၼ်းၼႆႉ ၽႂ်မႃးၵႃႈၼႆႉ ၽႂ်ၼႆႉၵေႃႈ မၼ်းႁဵတ်းႁႂ်ႈလီငၢမ်းယဝ်ႉ မၼ်းႁဵတ်းႁႂ်ႈၵူၼ်းၼႆႉ ၸိုဝ်ႈၵႂၢင်ႈၼႆႉ ၵေႃႈတေဝႃႈ တင်းမူတ်းတင်းလၢႆလႄႈ ဢၼ်ၶိုၼ်ႈယိုၼ်းၵိၼ်ၶဝ်ႈမိုၼ်ႇၸဵတ်းၸဵင်ႇ တၢႆၵႂႃႇႁူၵ်းၸႂ် ၶိုၼ်ႈမႃးတၢၼ်ႇၵၼ်ၼၼ်ႉလူး ၵွႆးၼိုင်ႈတၢင်း ၼိုင်ႈတၢင်းၼႆႉ ၵွႆးၼိုင်ႈၼႃႇ ၶၢမ်ႈၶၢမ်ႈၼႃႈၼႃႈ ၶၢမ်ႈၶၢမ်ႈၼႃႈၼႃႈ ႁူဝ်ၵွႆးသွင်မွင်း ယိင်ႈၸဝ်ႈၵွႆးၵေႃႇၵွႆးယွင်ႈ ၵွႆးလဵဝ် ၸိုဝ်ႈၵွႆးသၢမ်ၽၢႆႇ ၼၼ်ႉၼႃႇ ၸိူဝ်းလႄႈ ၼိုင်ႈၶေႃႈၼိုင်ႈၵၢၼ် လႄႈ ႁၢင်ႈၽၢႆႇၽၢႆႇ ဝႃႈၽႃႈၶွင်ႇၵၼ် ယၢမ်ႈၵိၼ်ၶွင်ၼႃႈၵၢၼ် ၵဝ်ႇဝၼ်းၵၢင်မိူဝ်းၼႃႈ ၼႂ်းလူၵ်ႈၼႆႉ ၼႂ်းလူၵ်ႈၼႆႉ ဢဝ်ၵိၼ်ၵၼ် လီလီငၢမ်းငၢမ်းလႄႈ လႄႈလႄႈ ၸိူဝ်းၼႆႉ တၢင်းတြႃးၶဝ် ၽွမ်ႉၸိုင်ၸိုင် ပၢၵ်ႇဢၽွၼ်ႉ ၸွမ်းၸိုင် ထမ်ႇမဝိ ထမ်ႇမသႁႃႇယ ၸႂ်ၵေႃႈလီ ၵူၼ်းလီၵၼ် ၼင်ႇၵၼ်ၵၼ် လီဝႃႈ တႃႇၽွမ်ႉၼႆႉ တႃႇပေႃးလီလႃႇ ၽၢၼ်ႇႁဝ်း တႃႇၼႆႉ ၵူႈႁဵင်ၽၼ် တႃႇပီႇၵူႈတၢႆ ပီႇၵူႈ ၼႆႉၵေႃႈ ယဝ်ႉၵႂႃႇ ဝၼ်းမိူဝ်ႈၼႆႉ ဢွင်ႇမႅင်ႇ ဝၼ်းမိူဝ်ႈၼႆႉ ငၢႆႈငၢႆႈ လိူင်ႈလိူင်ႈယဝ်ႉၼႃႇ။ ဢၼ်ႁူမ်ႈမႃးၼႆႉၵေႃႈ မၼ်းပဵၼ်ဢၵျွင်းတြႃး လွင်ႈဢၼ်လီ လွင်ႈၼၼ်ႉမႃး လွင်ႈလီ လွင်ႈၼၼ်ႉမႃး မၼ်းပဵၼ်ၸိူင်ႉၼႆယဝ်ႉ။ ၼၼ်ႉၵေႃႈ ၼေႃႈ ၵၼ်ၼၼ်ႉ လွင်ႈဢၵျွင်း ပဵၼ်တီႈ တီႈၶွင် ၶွင် ၵၼ်ၼၼ်ႉ လီ ၼၼ်ႉၵေႃႈ ပဵၼ်မင်ႇၵလႃႇလီ မင်ႇၵလႃႇၼႆႉ ဢၼ်ၼိုင်ႈ ၶွင်ၼၼ်ႉယဝ်ႉ။ ဢၼ်ၼၼ်ႉ လႆႈထၢင်ႇယၢမ်း ပဵၼ်ႁႂ်ႈၵွင်ႈ ပဵၼ်ယၢမ်း ပဵၼ်ဢၼ် လႆႈတၢႆၵေႃႈ မၼ်းလႆႈၸီႉၸႂ်ၵၼ် တေလႆႈၸွႆႈ ၸွင်ႇၸႃႉ မႆႈၸႂ်ၵေႃႈ မၼ်းၵေႃႈ လႆႈၶဝ်ႈလႆႈ ပေႃးၸၢတ်ႈဢိၵ်ႇဢၼ်တႃႇၶဝ် သင်ဝႃႈၸိူင်ႉၼၼ် တီႈဢၼ်ဝႃႈ တေၶဝ်ႈၼိူင်းၵပ်းသီႇလဝႃႈ ၸဵတ်းၸဵတ်းၸဵတ်းဝႃႈ ၵူၼ်းၼိုင်ႈၵေႃႈ ၶယၼ်ၵေႃႈယၼ်ၵေႃႈ ၶယၼ်ၵေႃႈ ယၢမ်းမႃး ၸိူင်ႉၼႆလႄႈ ၶႃႈၼႃႇ ၸိူင်ႉၼႆလႄႈ ၸွင်ႇပဵၼ်ယၢမ်းလႂ်ၼေႃႈ ၸိူင်ႉၼၼ်ယဝ်ႉ ဢဝ်ၼႆလႄႈ ၼႆၵေႃႈ လႆႈဢွင်ႇၼႆႉ ဢၼ်ၸဝ်ႈၵႂႃႇလီလီငၢမ်းငၢမ်း ဢၼ်ၼွင်ႉဢၵျၢင်ႉ ဢၼ်ၽိတ်းဢၼ်ၽွင်ႈၼႆႉၵေႃႈ မၼ်းတင်း ဢၼ်ၽိတ်းဢၼ်ၸႅတ်ႈဢၼ်ၵေႃႈ မၼ်းတင်း ၵေႃႉၵိၼ်ယဝ်ႉ ၵိၼ်ယဝ်ႉ မဝ်းယႃႈၵေႃႈ မၼ်းတင်း ၵျေႃႇၵျေႃႇၸူးၸူး တၢင်ႇတၢင်ႇ ႁူဝ်ၵေႃႈ ၸီႉၵႂႃႇလၢမ်းမွၵ်ႇ ႁူဝ်ၸုမ်း ၸုမ်းၸုမ်းတၢင်ႇတၢင်ႇ ဝႃႈ ဢိူဝ်ႈ လီႁူမ်ၸူမ်းၸူးၵၼ်ၼႆႉ ၵၼ်ၼႆႉ ဢၽရၵုရၼႃႇ ဢၽရၼႃႇၼႆႉ ၶိုၵ်ႉၵေႃႈ ၸူးၼႃႇ ၸူးၼႃႇ ၸူး ၸူးၼႃႇၼၼ်ႉ ၸိုင် ၽဝၸႃႇတိၵ ပိၺ်ႇၺႃႇ ၸူးၼႃႇ ႁဝ်းၼၼ်ႉ ၵုၼ်ႇတၢင်ႇလုၵ်ႈၶႂ်ႈလႆႈၶႂ်ႈၼၼ်ႉၸႃႉ ၵုၼ်ႇတၢင်ႇလုၵ်ႈၶႂ်ႈလႆႈၶႂ်ႈၼၼ်ႉၼေႃႈ ၼႆႉ တီႈၼႆႉ တီႈဢွင်ႇၼႃႇ မႃးတၢင်ႇၸႃႉၼႃႇဝႆႉလႄႈ မီးႁွင်ႈၸိူင်ႉၼႆၵၼ် ႁဝ်းမီးလႆႈၼႆၵေႃႈ ၵႃႈမၼ်းၸွင်ႇတီႈၼႃႈၼေႃႈ လႄႈၼႆႉ ႁဝ်းလႆႈၵႂႃႇတိုၵ်းတိုၵ်း ၵေႃႈမၼ်းၵေႃႈ ၵေႃႈၵႂႃႇထႅင်ႈ ၼမ်ၼမ်ၵေႃႈ ၶႂ်ႈၸူးၸူးယၢဝ်းယၢဝ်းယူႇၵေႃႈ ယူႇပဵၼ်ယၢဝ်းယၢဝ်းၵႂႃႇၼႆလႄႈ မီးဢိူင်ႇမီးႁႅင်းၼႆႉ ၶဝ်ႈမွၵ်ႈၼႆႉ လႆႈပဵၼ်ၵႂၢမ်းၶႂ်ႈယွတ်ႈၼႆႉ တၢင်းၼႆႉၼႃႇ တေတၢႆမႃးလႆႈတၢင်းၼႆႉၼႃႇ ၼႆလႄႈ ၸဝ်ႈၵၢၼ် ၸဝ်ႈလုၵ်ႈဢွၼ်ၶဝ်ၼၼ်ႉ လုၵ်ႈၸိူဝ်းဢွၼ်ၶဝ်ၼၼ်ႉ လုၵ်ႈၸၢင်ႉဢွၼ်ၶဝ်ၼၼ်ႉ လုၵ်ႈယိင်းဢွၼ်ၶဝ်ၼၼ်ႉ လုၵ်ႈယိင်းဢွၼ်ၶဝ်ၼၼ်ႉ မႃးတူၺ်း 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 ႁွင်ႉႁိုဝ် မႃးၶမ်ႈၼႆႉၼႃႇ ယိင်းယိင်းၵဵတ်ႇဢွၼ်ၼႃႇ ယိင်းယိင်းဢိၼ်ႇတၵႃႉၼႃႇၶႃႈၼႃႇ ယိင်းယိင်းဢိၼ်ႇတၵႃႉၼႃႇၶႃႈၼႃႇ ယိင်းယိင်းၼၢင်းၵႃႇလီႇၼႃႇ ယိင်းယိင်းဢလႃႇရၵႃႉပီႇလီႇၼႃႇ ယိင်းယိင်းၸိူင်ႉႁိုဝ်လူင်ၼႆၵေႃႈ မီးဢွၼ်တႂ်ႈၵေႃႈ ၸူးၼႃႇ သတ်ႉထႃႇတြႃး ဢွၼ်တႂ်ႈၼၼ်ႉ ယဝ်ႉလႄႈ ႁႂ်ႈလႆႈၶဝ်ႈၸႂ်ၸူးၸႃးၵၼ်ၵႂႃႇၸိူင်ႉၼႆ ၼၼ်ႉၼၼ်ႉၼႆႉ ၸုမ်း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  ၶွင်ၶွင်လၢႆးလၢႆးၼၼ်ႉ ၶွင်ၼၼ်ႉ ၸုမ်းၸႃႉၵၼ်ၼႃႇ ၶႃႈၼၼ်ႉၼႆႉၵေႃႈ မီးတီႈၸုမ်းၸုမ်းၵႂႃႇၸိူင်ႉ ၼႃႇ ၼႆႉ တီႈတီႈယဝ်ႉ တီႈယဝ်ႉ တီႈၵေႃႈဝႃႈ ဝၼ်းၼိုင်ႈၼိုင်ႈၼႃႇ မႃးတူၺ်းတီႈၼႃႇ သတ်ႉထႃႇတြႃး တၵႃႇယိင်းၸၢႆး ၸိူဝ်းၼႆႉ ၵူႈၵေႃႉႁင်းၶဝ် ယင်းမီးလႆႈၶၼ်ၸိုင် ၸိုင်ၵႂႃႇၵၼ်ၼၼ်ႉၸိုင် ၵႃႈၼႆႉၵႃႈၼၼ်ႉ ၵႃႈတႄႉ ၸိုင်ၵႂႃႇၼႆႉ မၼ်းတေႁႂ်ႈႁႂ်ႈယဝ်ႉ ၵၢၼ်ၸၢင်ႈယၢပ်ႇၽိုတ်ႇယၢပ်ႇလူင်ၼၼ်ႉ ၵေႃႈယူႇၼႃႈတႃၵေႃႉၼၼ်ႉ ၵိုတ်းလႆႈၸၢင်ႈလႆႈၵၼ် ၵႃႈပေႃးၼႃႇ မၼ်းပဵၼ်ဢၼ်ၸၢင်ႈယၢပ်ႇၽိုတ်ႇယၢပ်ႇလူင် ၶဝ်ၸၢင်ႈလႆႈ ၶဝ်ၵၼ်လႆႈ ၶဝ်ႁဵတ်းလႆႈၼၼ်ႉ ၵေႃႈယၢပ်ႇၵႃႈပေႃးၼၼ်ႉၼႃႇ တီႈၼႂ်းဢၽိထမ်ႇၸဝ်ႈၼႆႉ ၵေႃႈလႆႈတီႈႁၼ်ဢဝ် ဢၼ်ႁဵတ်းယၢပ်ႇၼၼ်ႉ ႁဵတ်းလႆႈဢွင်ႇလႆႈၼႆၼၼ်ႉ ၵေႃႈလႆႈၵႂႃႇၼႆႉ ၵေႃႈပေႃးၵိုတ်းၵေႃႈၼႆႉ ပေႃးႁဝ်းၸၢင်ႈလႆႈဝႃႈ ၵေႃႈၶိုၼ်း ႁဝ်းၸၢင်ႈလႆႈယဝ်ႉ ၶိုၼ်းလႆႈယဝ်ႉ ၵေႃႈၶိုၼ်းၸႂ်ၵႂႃႇၵႂႃႇၼႃႈ ပေႃးယွၼ်းယိင်းၸၢႆး ၸိူဝ်းၼႆႉ ၸိူဝ်းၸဝ်ႈၶဝ် ၵေႃႈတၼ်းၵႂႃႇႁွင်ႉၵၼ် တၼ်းတီႈႁူႉၼွင်ႉ ႁူႉၶွင်ၼွင်ႉဢဝ်ယူႇ တီႈၼႆႈ ၼွင်ႉၼွင်ႉဢဝ်ၵႂႃႇ လုၵ်ႉၸွၵ်ႇၸွၵ်ႇၶႃၵေႃႈဢဝ် ၶႃႈတင်ႈၼႃႈ ၸွႆႈၵိၼ်ၵေႃႈဢဝ်ၵိၼ် ၶုတ်းၶိုၼ်ႈငႃးငိုၼ်း ၼႆလႄႈ ႁဝ်းဢွၼ်ၵၼ်ၽွမ်ႉၵိၼ် ၸိူဝ်းၵႂႃႇၵိၼ်ၵႂႃႇ ၵႂႃႇၸိူဝ်းၵႂႃႇလႄႈ ၵႂႃႇဝႃႈ ၵႂႃႇလွင်ႈၽွမ်ႉၵၼ် ၵၼ်ၵွင်ႈ ၵၼ်ၵွင်ႈ လႄႈ ၽူႈၵေႃႉဝႃႈၵၼ် ၸႂ်ၵိုတ်းတၢင်းႁၢင်ႈၵွင်မႃး ၵၢၼ်လီလႄႈ ဢွင်ႇၼႃႇမႃးလႄႈ ထၢင်ႇၵႃႈလႄႈ လီၸိူင်ႉၸိူင်ႉၼႃႇ လီလီၵႃႈလီဝႃႈယဝ်ႉယဝ်ႉ ၵေႃႈၵေႃႈယူႇၵႂႃႇႁႃၵႂႃႇၵႂႃႇ ၸိူင်ႉၼႆ မႃးယူႇၵၼ်ၼႆႉ တၵႃႇႁဝ်းၶဝ်ၼၼ်ႉ ၶႃႈၵေႃႈ ၽႄႈမီးႁဵတ်းတီႈၼၼ်ႈၶႃႈ ဝၢၼ်ႈၽၢတ်ႇၼၼ်ႉ ၵေႃႈၼႆ ၵေႃႈတၵႃႇလၢင်းၸိူဝ်းၵၼ်ၼႆႉၵေႃႈ ဢမ်ႇလႆႈတီႈၵၼ်မီးႁဵတ်းတီႈၵၢႆၼႆႉ ၵေႃႈၼႆ ဢၼ်ဝႃႈလၢတ်ႈ ၵေႃႈတေ ၶႃႈ ဢၼ်ၼႆႉ ဢၼ်ၼႆႉၼၼ်ႉ ႁဵတ်းတီႈလႂ် ၶႃႈၼၼ်ႉ ၶႃႈၵေႃႈ ယၢင်ႇၶႂ်ႈလႆႈမီးႁဵတ်းၼၼ်ႉ ၶႃႈယူႇ မီးမႃးၼႆႉၵေႃႈ ယၢင်ႇတီႈမႃးၼႆႉၼႃႇ ယၢင်ႇၶၢမ်ႈပၢၵ်ႇ ပၢႆ 25 ၵူႈၼၼ်ႉ ၸဝ်ႈ ပဵၼ် 345 ၵူႈၼၼ်ႉ ယူႇၼႂ်းပဵၼ်ဢၵတိ ယူႇယၢင်းၸိူဝ်းတီႈၸဝ်ႈၵႂႃႇၵၼ် ၶၢဝ်းယၢင်းၸိူဝ်းၼႆႉ ၸပ်းၸပ်းၶိုၼ်းၸပ်းၸပ်းၵႂႃႇၵၼ်ၼႆႉ ၼႆဝႃႈ ၼႆဝႃႈ မီးၼႃႈၽႃႉမႂ်ႇ ဢူၵ်းလႂ် ၶုၼ်လႂ် ၼၢင်းလႂ် ပႆႇႁိမ်ၵေႃႉ ၶိုၼ်းၵႂႃႇၼႆၵေႃႈ ဝၼ်းထၢၼ်ႈၵႂႃႇ ထၢၼ်ႈၵႂႃႇ ထွမ်ႇၵႂႃႇၸိုဝ်ႈ ဢၼ်ၼၼ်ႉ လႆႈထွမ်ႇတြႃး ၸင်ႇလႆႈၵိၼ်ယူႇ ယိၼ်းဝၼ်းၸၢင်ႈ လႆႈႁၼ်ယၢၼ်ၵၼ် ၶႃႈၶဝ်ၸဝ်ႈၸၢင်ႈ လႆႈႁၼ်ပၺ်ႇၺႃႇ တီႈၵုၵ်ႉၵုၵ်ႉ ၶဝ်ၸဝ်ႈ တီႈၼႃႈတၢင်းၶႃႈ ၼႃႈတၢင်းၸဝ်ႈၸၢင်ႈ ၼႆႉၼႃႇ ၽၢၵ်ႇၼႆႉၵေႃႈ ၵႂႃႇထႅင်ႈ ၼႆႉၵေႃႈ ၵႂႃႇလႆႈၼေႃႈ မၼ်းၵႂႃႇလႆႈၵေႃႈ ၸၢင်ႈႁဵတ်းဢီႈလႃႈ ၼႆႉ ၵႂႃႇယွတ်ႈတၢင်း တြႃးၵႃႈတီႈၼႆႈၼႆႉ ၵႂႃႇယွတ်ႈတၢင်းတြႃးၵႃႈတီႈၼႆႈ ယၢမ်းလဵဝ် ၵႃႇလၵႃႇတႃႇဝိၵႃႇၼ ၵွင်ၸူႉၵွင် တင်းမူတ်းတင်းလၢႆ မၢႆၸႂ်လႆႈမႃး ယူႇတီႈၵူႈဝၼ်းၵူႈဝၼ်း ၼၼ်ႉၵၼ် ထုၵ်ႇၵၢင်ဝၼ်းၼႆႉ တီႈလႂ်ၼႆႉ ၵႃႈၵၢင်ဝၼ်းၼႆႉ ဢၼ်ၼႆႉ ပဵၼ်တၢင်းၼႃႈမႃး ၵူႈၵူႈၵၢင်ၸိူဝ်းၼႆႉ ၸႃႉလႆႈလႄႈ လႆႈလႄႈ ၼႆႉယဝ်ႉ ၵေႃႈ ၸင်ႇဝႃႈ ၸႃႉမီးၵႂႃႇ ဢဝ်တီႈဢဝ်ၸႂ် ယူႇတၢင်းၼႆႉၸိုင် ဢၼ်ၼႆႉၵေႃႈ ပဵၼ်တၢင်းၼႃႈ ၵူႈၵူႈၵၢင်ၸိူဝ်းၼႆႉ ၸႃႉ လႆႈၶၢမ်ႇဢဝ် ပရၼႃႇ ပဵၼ်ၶၢမ်ႇဝႃႈ ပဵၼ်ၵႃႈ သီႇလႁႃႈတၢင်းၼႆႉ သီႇလ ၵူႈၵူႈၵၢင်ၸိူဝ်းၼႆႉ ၸႃႉ ဢၼ်လႆႈ ၶၢမ်ႇတြႃး ၸိူဝ်းမႃး ဢေႃး ဢႃႇ ၸႃႉ တေလႆႈ လႆႈၶၢမ်ႇမႃး ၸဝ်ႈၼႃႈ ၵူႈၵူႈၵၢင်ၸိူဝ်းၼႆႉ ၸႃႉ ဢၼ်လႆႈဢဝ် ႁဵတ်းၶၢမ်ႇယူႇၵႃႈၵၼ် မီးသုၼ်ႇၵႃႈၼၼ်ႉ ၸႃႉ ဢၼ်လႆႈႁူႉၸၵ်း ဢၼိၸ်ႉၸ တုၵ်ႉၶ ဢၼတ်ႉတ ၽႃႇဝၼႃႇ ၵမ်ႇမ ၼႆႉ ပဵၼ်ၽႃႇဝၼႃႇ ၵမ်ႇမ ၽႃႇဝၼႃႇ ၵူႈၵူႈၵၢင်ၸိူဝ်းၼႆႉ ၸႃႉ ၵၢၼ်လူၵၢၼ်ထူပ်းၵၢၼ်ၼႃႈတီႈၼႆႈယဝ်ႉ ဢၼ်တၵႃႇတၵႃႇမ ယိင်းၸၢႆးၸိူဝ်းၼႆႉ ၶဝ်လႆႈၵႂႃႇသင်ႇလႆႈတီႈလႆႈသွင်ယၢမ်းၵၼ်လူးၼႆႉ ႁႂ်ႈဢွၼ်လၵ်းဢွၼ်လူၺ်ႈ ပုၼ်ႈထိုင်ၵႂႃႇ တီႈတုၵ်ႉၶ တြႃးတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ တၢင်းၵႄႇ တၢင်းၵူႈ တၢင်းပဵၼ် တၢင်းထဝ်ႈ တၢင်းတၢႆ ႁၢႆလုၵ်ႉ တုၵ်ႉတုၵ်ႉ ၸိုင်ၸိုင် ယိုင်ၸိုင် ၼိပ်ႉပၢၼ်ႇ ဢမႃႇရ ၸဵတ်းပၵႃႇ ဢၽိပၢၼ်ႇ ၼၼ်ႉၼႆႉ ၽဝၼ်းတၼ်ႇထႃႇ ထိုင်ၼႂ်းၶၼ်ႇထႃႇ ၽႂ်ၽႂ်ႁၢင်ႈၽႂ်ႁၢင်ႈၼၼ်ႉ ယူႇၶၼ်ႇထႃႇ မုၵ်ႉၸႃႉ ႁႃႈလွၵ်း ထိုင်ထိုင် တၢင်းလႆႈလီၽၢႆႇၼေႃႈ လႆႈလႆႈဢွၼ်ၵၼ် ၸိုင်ၵဝ်ႇၵဝ်ႇ လႄႈၼေႃႈ ၶွင်ၼၼ်ႉလႄႈ ဢၼ်ၽၢၼ်ႇတူဝ်ႁေႃးၼၼ်ႉ တြႃးဢၼ်ၵဝ်ၽြႃးႁေႃးဝႆႉၼၼ်ႉ ဢူၺ်း ယုမ်ႇယမ်ဝႃႈ ၼႂ်းမိူဝ်ႈၸိူဝ်းႁၼ်ၼႃႈၵဝ်ၽြႃးလႄႈ ယူႇၼွၵ်ႈတၵ်ႉၵႅဝ်ႈလႃႇ ပိူၼ်ႈၵေႃႈ ပေႃးယင်းၼပ်ႉယမ်ၵုင်ႇၼေႃႇမျၢတ်ႈၵဝ်ၽြႃးယူႇ ပေႃးၼႆၸိုင် မိူဝ်ႈၼၼ်ႉ ယူႇၸုမ်းၵဝ်ၽြႃးယဝ်ႉ ၼႆယဝ်ႉ။ ၸင်ႇဝႃႈ ၵမ်းၼၼ်ႉ ထုင်းၸႃႇမႃႇၸၼ်ႇ မီးမႃးၸိုင် မိူဝ်ႈၼၼ်ႉၼႆႉ မိူဝ်ႈပၢၼ်ၼႆႉ လႆႈၵဵပ်းဝႃႈတူၺ်းလူး ၶိင်ႇတၢင်ႇပုတ်ႈ ၶိင်ႇတၢင်ႇပုတ်ႈ ဝႃႈႁဵတ်းမႃး ႁဵတ်းမႃး မုၼ်ၸၢင်ႈပႃး မုၼ်ၸၢင်ႈပႃး ပဵၼ်ၸရိသၼ်ႇ ၶႃႈႁဝ်းၵမ်းလဵဝ်ၵေႃႈ မႃးႁေႃးၼေႃႈ ႁေႃးပၼ်ၼႆယဝ်ႉ။ ၵူၼ်းႁူႉၶီႈသၼ်ႁွမ်လႅၼ်ၸွမ်း ၵူၼ်းႁူႉၶီႈသၼ်ႁွမ်လႅၼ်ၸွမ်းမၼ်းၼႆႉ တၢင်းလူႇမုင်းသိူဝ်း မၢၵ်ႇႁဵတ်းပႅင် လိပ်းလူင်းမႃးသွႆးဝႃႈ ဢၼ်ၼၼ်ႉပဵၼ်တီႈႁဝ်းမၼ်းဢဝ်မႃးၵိုတ်းၵၼ်ၼႆၼၼ်ႉ ပဵၼ်မႄႈၶုၼ်ႁေႃၶမ်းၵေႃးသလႃႉ ၸင်ႇဢဝ်မႃးၵိုတ်းၵၼ် မိူဝ်ႈဢွၵ်ႇဝႃႇ ႁွႆးၶိင်ႇတၢင်ႇပုတ်ႈၼၼ်ႉ လူႇမၢၵ်ႇႁဵတ်းပႅင် လိပ်းၵူၼ်းတၢႆ ႁူမ်ႈပီႈၼွင်ႉမၼ်း ဢဝ်တူၵ်းမႃးလႆႈ ဢၵျွပ်ႈပျၢၼ်ႇလႆႈၼၼ်ႉ ၼၼ်ႉ ၸင်ႇဢဝ်မႃးလူႇသွမ်း မိူဝ်ႈၶိင်ႇတၢင်ႇပုတ်ႈၼၼ်ႉ ၼႆႉၸႃႉၵႂႃႇ သင်ႇၵႃႇၼၼ်ႉ သမ်ႉပဵၼ်ဢၼ်ၼိုင်ႈႁဵတ်းၼႆ မိူဝ်ႈလိူၼ်သၢမ် သမ်ႉပဵၼ်ဢၼ်ၼိုင်ႈႁဵတ်းၼႆ မေႃႁေႃးၸႂ် တိတ်းတိတ်းပွတ်းပွတ်းၸႂ် ၵေႃႈယႃႇထိုင်ဝႃႈ မၼ်းယဝ်ႉၼႆလႄႈ ၶၼ်ၼႆႉ မႃးပၼ်ၼသုမႃး ဢေႃႈ ၸႃႉၼိူဝ်လႄႈ တၵႃႇမႃး ယိင်းၸၢႆးႁဝ်းၶဝ် ၸွင်ႇၵိုင်ႇတၢၼ်ႇပဵၼ်ၵူၼ်းၼႆ မၼ်းၼပ်ႉထိုဝ်လႄႈ ၸွင်ႇၵိုင်ႇတၢၼ်ႇ ၵိုင်ႇတၢၼ်ႇ ၵိုင်ႇတၢၼ်ႇတႄႉတႄႉၵူၺ်း လႆႈပဵၼ်လုၵ်ႈၵူၼ်းၼႆဝႃႈ လုၵ်ႈၵယိူဝ်ႈၵယၢမ်ႇၸႂ်ႈလူင် သမ်ႉမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ ၵေႃႈမႃးသုမႃး ဢေႃႈ ၵႃႈၸိူင်ႉၼႆၼႆႉ ၽႂ်တေမေႃ ၶိင်းၵၢင်ႉမၼ်းတႃႇတေမေႃ ၽႂ်မႃးမေႃၼေႃႈ တေႃႈလဵဝ် မိူင်းသုၼ်ႇၸိူင်းမိူင်းၵမ်ႇၽႃႇ တင်းမူတ်းတင်းသဵင်ႈ ဢႃႇသျႃႉတိုၵ်း ဢူးရောပတိုၵ်းၶဝ်ၼႆႉ ၵႃႈၶဝ် ၶဝ်လင်ပူၼ်ႉမႃးၼႆႉ တိုၵ်ႉပၢင်ပိင်ႇၺႃႇဝႃႈ ဢွၼ်ၵၼ်လႄႇႁႃၼႆႉ ၼႂ်းမိူင်းၵမ်ႇၽႃႇၵတ်းယဵၼ်ၼႆႉ လႄႇႁႃတီႈၵတ်းယဵၼ် ပေႃးၶဝ်ႈလိူၼ်ၶဝ်ႈလၢဝ်မႃးယဝ်ႉ ပတ်ႉၵႃႈလႂ်ၵေႃႈဢမ်ႇၺႃး ၵႂႃႇၵႃႈလႂ်ၵေႃႈဢမ်ႇပူၼ်ႉႁေပျႃး ဢမ်ႇပူၼ်ႉလႆႈပျႃးၸဝ်ႈၵေႃးတမ ၵႂႃႇၵႃႈလႂ်ၵေႃႈဢမ်ႇပူၼ်ႉလႆႈပျႃးၸဝ်ႈၵေႃးတမ ၶဝ်ဝႃႈ ၵုၼ်ၵၢင်ၸမ်ႇပူႇတီႇပႃႇၼႆႉပၼ်ႇဝႃႈ လိူၼ်လၢၼ်ၼႃႇၶႃႈၼႆႉပၼ်ႇဝႃႈ ၶဝ်ၵႂႃႇလူင်းတီႈလွႆလုၵ်ႈၼိုင်ႈၼၼ်ႉ မိူဝ်ႈဢၼ်တီႈငဝ်းလိူၼ် 40 ပၢႆၵဝ်ႈယူႇၸၼႃႇမႃးသုၼ်ႇယူႇၼၼ်ႉၼႃႇ ၶဝ်ၸင်ႇလႆႈႁႃၶုတ်းလိၼ် ႁႃၵဵပ်းမၢၵ်ႇႁိၼ်ယူႇၼၼ်ႉ လိူၼ်ၼႆႉၶၢႆႉၵႂႃႇယဝ်ႉ ပေႃးတင်းၶူင်ႇမၼ်းၼႆႉ လီငၢမ်းငၢမ်း ယုၵ်ႉယဵၼ်တၢၼ်ႇၸႃႉလႄႈ ႁၼ်လီငၢမ်းငၢမ်းၼၼ်ႉၼႃႇ လိူၼ်ၶၢႆႉၵႂႃႇယဝ်ႉ ဝႃႈၼႆ လိူၼ်ပေႃးပူၼ်ႉယဝ်ႉ ၶဝ်ၸင်ႇလႆႈၶိုၼ်းၶဝ်ႈၸုမ်းၸၢၼ်ႇၶဝ်မႃး လိူၼ်ၼႆႉ ၶဝ်ႈလိူၼ်ၶဝ်ႈလၢဝ်သင်ဢဝ် ဢဝ်တိၼ်ယွင်ႈယေးတိၼ်တိင်ႇဝႃႈ ဢိင်တိုၵ်ႉသႃႇယႃႇပေႃးပႅတ်ႈယဝ်ႉယဝ်ႉဝႃႈ ဢၼ်မဵဝ်းမဵဝ်းၼႃႇ ဢၼ်ၼႆႉၵတ်းယဵၼ်ၼႆႉ မီးသင်ဢႃႈ ဝႃႈၼႆ ၵႂႃႇတူၺ်းၵႃႈလႂ်ၵေႃႈ ဢမ်ႇလူၺ်ႈတႃႇ ၸဝ်ႈၵေႃးတမလႄႈ တူၺ်းၼႂ်းတူဝ်ၼႆႉၵေႃႈ ၵူၼ်းမဵဝ်းသဵတ်ႈၶႅၼ်ႇၼႆႉၵေႃႈ ဢမ်ႇလူၺ်ႈတႃႇ ၸဝ်ႈၵေႃးတမလႄႈ ၶဝ်ႁၼ်ႁူဝ်မူၼ်ႈတႄႉ ၵူၼ်းမီး 80 ၼႆႉ ၶဝ်မေႃ ဢမ်ႇႁၼ်လႆႈ ယွင်ႈယေးတိၼ်တိင်ႇယဝ်ႉ ဢၼ်တီႈၵတ်းယဵၼ်ၼႆႉ ဢၼ်တီႈဢမ်ႇလူႉဢမ်ႇတၢႆ ဢၼ်တီႈဢမ်ႇမီးသင်ငႅၼ်းသႄႉ ဢၼ်လူႉ ဢၼ်တီႈၵတ်းယဵၼ်ၶျၢမ်းသႃႇၼႆႉ ၵူၼ်းလူၺ်ႈတႃႇၵေႃးတမ ဢမ်ႇမီးသင်ယဝ်ႉၼႆလႄႈ ႁႃၵႂႃႇႁႃၶိုၼ်း ၼိူဝ်ၵမ်ႇၽႃႇၼႆႉ ယုၵ်ႉတႄႉၼႆႉ ပိူၼ်ႈႁၼ်လီငၢမ်းယဝ်ႉယဝ်ႉ ၼင်ႇတႄႉၼႆႉ ၽႂ်ဢမ်ႇႁၼ် ၼိူဝ်ၵမ်ႇၽႃႇ ၽႂ်ဢမ်ႇႁၼ်ၼႆ တီႈမႃးလႆႈၼႂ်းမိူင်းပျီႇထွင်ႇၸုႁဝ်းၼႆႉလႄႈ ပေႃးမႃးလႆႈၼႂ်းမိူင်းပျီႇထွင်ႇၸုႁဝ်းၼႆႉယဝ်ႉ ဢၼ်ႁူႉၸၵ်းယုၵ်ႉတႄႉ ၼၼ်ႉတႄႉ ၼႃႇမင်ႇ ၵိသတု ၵႃႇမတႃႇယ ရူႇပင်ႇ ၵိသတိ ဢၼ်ဝႃႈ ႁဝ်းဝႃႈ မိူဝ်ႈၼႆႉၼႃႇ ယုၵ်ႉတႄႉ ၼၢမ်ႇတႄႉၼႆႉ မႃးလႆႈၼႂ်းမိူင်းပျီႇထွင်ႇၸုၼႆႉ ပိူဝ်ႈၼႆ မိူဝ်ႈၵမ်ႇၽႃႇတင်းသဵင်ႈ မႃးလႆႈမိူင်းပျီႇထွင်ႇၸုႁဝ်းၼႆႉ ၼင်ႇႁိုဝ်မၼ်းတေပဵၼ် ၸိုၼ်ႈၸၢင်ႇမူတ်းသႂ်လီၼႆႉ ပေႃးၼႆ တႃႇၼႃႇတၢင်ႉသိၼ်ႇ တီႈတၢင်ႉၵျၢင်ႉၶႂႃႉယဵၼ်ဝႃႈ ဢသူဝ်းယႃႉၶဝ်ၵၢင်ႇလုၵ်ႉမႃး ဝၢႆႇၼႃႈၶဝ်ႈၸူးသႃႇၼႃႇၽၢၼ်ႇၼႆႉ ၶဝ်ႈမႃးၸွႆႈထႅမ် တႄႉတႄႉဝႃႈဝႃႈ ႁဝ်းၵေႃႈႁတ်းႁေႃး တႄႉတႄႉဝႃႈဝႃႈ ယၢင်ႇၼႆ လွင်ႈၵျၢင်ႉတၢင်းၵမ် ၽၢႆႇပတိပတ်ႉၼႆႉ ဢၼ်မီးၼႃႇ ၸဝ်ႈသြႃႇတေႃႇမၼ်းၵုၼ်းလႄႈ ၸဝ်ႈသြႃႇတေႃႇမႁႃႇထီႇ ပဵၼ်တပႄးလူင်မၼ်းၸဝ်ႈ ႁဵတ်းတေႃႇၸႂ်လႄႈ ပဵၼ်ၼမ်ႇပၢတ်ႈၼိုင်ႈၵမ်းလဵဝ်ဢႃႈ။ ၼမ်ႇပၢတ်ႈသွင် မူႇၵုဝိပသၼႃႇ၊ ၼမ်ႇပၢတ်ႈသၢမ် ပဵၼ်ၸုမ်းလိၼ်းၼၼ်ႉယဝ်ႉ။ ၸႂ်ႈၼႃႇ ဢၼ်ယႃႉမွၵ်ႇပႅတ်ႈၼႆႉၵေႃႈ ယႃႉမွၵ်ႇပႅတ်ႈယဝ်ႉ လွင်ႈၵျၢင်ႉတၢင်းၵမ် ၽၢႆႇပရိယတ်ႉတႄႉ ၽႃႇသႃႇၽႂ် ၽႃႇသႃႇမၼ်းၼၼ်ႉ မိူၼ်ၸိူင်ႉႁဝ်းမႃးႁဵတ်းယူႇ ၵႃႈတီႈတိုၵ်းၸႃႇ ၸိူင်းမူၺ်ႇၵေႃႈ ပိတၵတ်ႈ ဝဵင်းပၢင်လူင် ၸိူဝ်းၼႆႉၼႆႉ ပရိယတ်ႉတိ ထမ်ႇမပႃႇလၼႆႉ ၼၼ်ႉပဵၼ်ပရိယတ်ႉတိသႃႇသၼႃႇၼႆႉ ယွၼ်ႉဢၼ်ၼႆႉ ပဵၼ်ယွင်ႈသူၼ်ၼႆႉ သမ်ႉၵျၢၼ်ႇၽၢႆႇမၢၼ်ႈ တွပ်ႇၽၢႆႇမၢၼ်ႈ ၼၼ်ႉၵေႃႈ သႃႇသၼႃႇၼၼ်ႉ ၼႂ်းမိူင်းမၢၼ်ႈပတ်းပိုၼ်ႉၵေႃႈ ပဵၼ်တွပ်ႇၽၢႆႇမၢၼ်ႈ ပဵၼ်သႃႇသၼႃႇၶဝ်ၼၼ်ႉ ဢၼ်ပူၼ်ႉမႃးယဝ်ႉ တၢၼ်ႇၼႆႉ ပေႃးဢသူဝ်းယႃႉ ယိၼ်းၶၢဝ်ႇပဵၼ်ၼႆ ႁဝ်းသြႃႇၵေႃႈ ဢမ်ႇတၼ်းလႆႈမႃးထိုင်လႄႈ ယိၼ်းၶၢဝ်ႇၵေႃႈ ၸိူင်ႉၼႆၵေႃႈယဝ်ႉ။ ၵျွင်းပႃႇမႆႉၶဝ်ၵေႃႈ 19 ပႃးလႄႈ ယိၼ်းၼႆ ၵျွင်းပိတၵတ်ႈ ၵျွင်းမူၺ်ႇၸေႃႇၼႆႉ မႃးပွင်ၵၼ် ပေႃးၼႆ 18 ပႃးၼႃႇ တၢင်းယွၼ်းမႃးၼႃႇ ၸၢႆးပိူၼ်ႈ သမ်ႇပေႃးတႃႇၼိသင်ႇ ၵေႃႉၼိုင်ႈ 400,000 ၵေႃႉၼိုင်ႈ 300,000 ဝႃႈယဝ်ႉၼႃႇ ၶိင်းယူႇလႂ် ၶိင်းယူႇလႂ်ၼႆႉ ၼၢႆးထဝ်ႈထၢမ် ယူႇ 400,000 ၶႃႈ ၼၼ်ႉလႄႈ တေႃႇပႃးတီႈၼၢႆးထဝ်ႈ ၼၢႆးယွမ်းယူႇလႂ်လႃႇ ၼၢႆးယူႇ 300,000 ၼၢႆး ယူႇ 300,000 ၶႃႈ ၶိင်းယူႇလႂ် ယူႇ 400,000 ဝႃႈၼႆ ၼႆႉ ၸၢႆးပိူၼ်ႈၵူၼ်းတႆး ႁၢင်ႈတွၼ်းၼၢႆးယူႇသႅင်မၼ်းဝႃႈၼေႃႈ ၼႆၵေႃႈလႆႈဢႃႈ ယွၼ်ႉပႃႇမႆႉႁၢင်ႈတွၼ်းႁဝ်းပၢင်ႇၶႃႈၼႃႇ။ ၸိူင်ႉၼႆ ယႃႇတေၽႂ်ၶႂ်ႈတွၼ်းတွၼ်း ၽႂ်ၶႂ်ႈယူႇယူႇ ပီမႃး ၸွမ်းဝၢၼ်ႈမႂ်ႇပၢင်မူင်ႈ ၵူၺ်းႁႂ်ႈတွၼ်းယူႇမႃး ၸွမ်းယူႇၵၼ် ၸွမ်းယူႇတေႃႇၸိူဝ်းၼႆႉၵွၼ်ႇၼေႃႈ။ ဢၼ်ၼႆႉ ၶဝ်ႈတၢင်းမီးပေႃးတူဝ်ယႃႉ ဢၼ်လိူဝ်မႃးၼမ်မႃး ၵူႈတီႈၵူႈလႅၼ် ႁႂ်ႈတွၼ်းလိူဝ်ၼမ်မႃး။ ဢၼ်ၼၼ်ႉၵေႃႈ ပဵၼ်ပရိယတ်ႉတိသႃႇသၼႃႇ တႃႇယႃႇႁႂ်ႈသႃႇသၼႃႇ ၽြႃးပဵၼ်ၸဝ်ႈၶၢႆ တႃႇႁႂ်ႈမီးဢၵျူဝ်းၸီးၵႂၢမ်း ပုင်ႇပႃႇႁၢင်ႈတူဝ် ၼိူဝ်ဝေႇၺႃႇသတ်ႉတဝႃႇ ဢၼ်ၽြႃးပဵၼ်ၸဝ်ႈ ႁေႃးတွၼ်ႈမူႇဝႆႉဝႃႈ ဢယေႃး ၶေႃး ၼၼ်ႇတႃႇမယႃႇ ထမ်ႇမေႃး သဝိၼယော ပိၺ်ႇၺႃႇတေႃး တေႃးမေႃး မၼိသယေၼ တေႃးမေႃး တထႃႇ တေႃးမေႃး မၼိသယေၼ တထႃႇတိ ဢၼ်ဝႃႈ မၼ်းၼၼ်ႉတႃႉ ဝၢႆးၶဝ်ၽြႃးၶဝ်ၼိပ်ႉပၢၼ်ႇၵႂႃႇယဝ်ႉ ပရိယတ်ႉတိ ပိတၵၢတ်ႈ တူၼ်ႈသၢမ်ၵွင်ၼႆႉ တေပဵၼ်ၽြႃး 84,000 သူႇ 84,000 ၵျၢမ်း တေပဵၼ်ၽြႃး 84,000 သူႇ တေမႃးသင်ႇသွၼ်သုင်းမႃးသူယဝ်ႉ ၼပ်ႉယမ်ဢဝ်ၵႃႈၼၼ်ႉတႃႉၼႃႇ ဝႃႈၼႆ။ ၼႆႉ ၸင်ႇၼပ်ႉယမ်ၵႂႃႇပုၼ်ႉမႃး ပိၵ်ႉၵႃႇၼုပိၵ်ႉၵႃႇ တေပေႃးဝႃႈ ၽြႃးၼႆႉ ၶဝ်ၼိပ်ႉပၢၼ်ႇ သင်ႇၶႃႇယၼႃႇ တၢင်ႇသိုပ်ႇမႃး သိုပ်ႇမႃးလႄႈ တေႃႇထိုင်မႃး ၼႃႈၶၢပ်ႈသႃႇ ၸဝ်ႈလူင်ပဵၼ်ၸဝ်ႈ ၵၼ်ႇၶမႃႇ ၼေႇၵ ပိၺ်ႇၺႃႇ ပေႃးၵႃႇ ၽိတတ တေႇဝိ ပေႃးရႃႇ ၺႃႇၼဝတီႇ ရုပမႃႇ တုတ်ႉတႃႇဝုတ်ႉထ ၼႃႇယၵ သြႃႇတေႃႇၸဝ်ႈမိူင်းသု ဢွၼ်ႁူဝ်သေ တႄႇတင်ႈဝႆႉ ပရိယတ်ႉတိ ထမ်ႇမပႃႇလ ထိုင်မႃးလုၵ်ႈၼွင်ႉတပႄး ၵမ်းၼႆႉ ၺႃႇၼတမ်ႇပရႃႇ ၽိတတ တိရိပဝရ ပွႆႉတေႃႇမၼ်းၸဝ်ႈ ၺႃႇၼတမ်ႇပရႃႇ ၽိဝုမ်ႇတ ၺႃႇၼတမ်ႇပရႃႇ ၽိတတ ပွႆႉတၼ်းသိုပ်ႇတေႃႇမၼ်းၸဝ်ႈလႆႈ ၸဝ်ႈသႃႇၺႃႇၼ ပဵၼ်ငဝ်ႈပဵၼ်ႁူဝ်ႁေ ၵမ်းၼႆႉ လုၵ်ႈၼွင်ႉတပႄး ၶဝ်ၸဝ်ႈ ၽၢႆႇၼႂ်းထွၵ်ႈ ရႃႇၸပုၵ်ႉၵူၼ်ႇၶဝ်ၸဝ်ႈ ၸဝ်ႈသုဝၼ်ႇၼပၢင်လွင်း ၶဝ်ပေႃးၶႂ်ႈတွၼ်းၶဝ်ၸဝ်ႈလႄႈ ဢႅတ်ႉသႃႇၶဝ် ၵမ်းၼႆႉ ပႃးထႅင်ႈ ပေႃႈလုၵ်ႈဢွၼ်ႇၼႃႇ ပေႃႈလုၵ်ႈဢွၼ်ႇၼႆႉ ၸဝ်ႈပႃးၼႆႉ ၼႂ်းထမ်ႇမယုင်ႇၼၼ်ႉ ၶဝ်တၢင်ႇမၼ်းၸိုဝ်ႈ ပေႃႈလုၵ်ႈဢွၼ်ႇၼႃႇ မိူဝ်ႈၼႆႉ ပေႃႈလုၵ်ႈဢွၼ်ႇ မိူဝ်ႈၵွၼ်ႇ ၸၢင်ႇယွၼ်းၸဝ်ႈဝႃႈ ၶဝ်မႃးၼေႃႈ ၸၢင်ႇယွၼ်းၸဝ်ႈဝႃႈ မၼ်းၸဝ်ႈလႆႈပေႃႈလုၵ်ႈဢွၼ်ႇ ၸႃႉပႃႇဢုယႃႇတိၼ်ႇၶဝ် သင်ႇသိင်ႇၼႃႇ ၸိူင်းမူၺ်ႇၸေႃႇၶဝ် သုၸိင်ႇတႃႇၶဝ် ၸႃႉပႃႇၵူႈတီႈၵူႈလႅၼ်ၼႆႉ မိူဝ်ႈၼႆႉ ပဵၼ်တၢင်းဢွၵ်ႇၽၢႆႇတႂ်ႈလႄႈ ဢွၼ်ၵၼ်ၶႃႈ လိၵ်ႈသွၼ်လိၵ်ႈၼၼ်ႉလႄႈ ၶၢမ်ႇယၢပ်ႇလူင်တူၺ်း ယူႇယၢပ်ႇတုၵ်ႉၶ ၸႃႉၶႂ်ႈႁႂ်ႈၵႂႃႇၵႂႃႇမႃး ၶွင်သုမ်းသွမ်းမႃးတူၺ်းဢိတ်းၼေႃႈ မႃးတူၺ်းဢိတ်းၼေႃႈ ၶွင်ၶဝ်ၸဝ်ႈသုမ်းသွမ်းၼႃႇ။ ၵေႃႈ ပေႃးၼိုင်ႈၼိုင်ႈၼႆႉ မီးလၢၵ်ႈသွႆးၼိုင်ႈဢၼ်ဝႆႉ ၵေႃႈ လၢၵ်ႈသွႆးၼိုင်ႈဢၼ်ဝႆႉ မႃးတမ်းၼႆယဝ်ႉ ပေႃးၼႆ မီးဝၢၼ်ႇၶဝ်ႈ ၽႃႇဝၢၼ်ႇၶဝ်ႈ မၼ်းဢဝ်ၸေႃႉလူင်း ႁၢတ်ႇသႂ်ႇ ႁၢတ်ႇသႂ်ႇ မႃးဝၢၼ်ႇၶဝ်ႈ ယိင်းဝႆႉမၼ်းယဝ်ႉဢႃႈ။ တူၺ်းၵိၼ်ဢဝ်ၼႆႉ ၽႅဝ်တီႈၼၼ်ႈ ၽႅဝ်တီႈၼၼ်ႈ ဢထ ၶရႃႇ ပိၺ်ႇၺႃႇ ၶရႃႇ ပႃႇတေႇ သၼ်ႇၼႃႇ တၼ်ႇတိ တၼ်ႇၼႃႇ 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 ဢထ လဝိၼ်ႇၼႃႇ တႃႇတေႇ လႃႇတႃႇ မေႇတိ ၶတိ သမ်ႉပေႃးၵၼ်ဝႃႈ တုၵ်ႉသဵင်ႈသတ်ႉတႃႇၶဝ်ၸဝ်ႈလူင်ယဝ်ႉယဝ်ႉ လီလူပေႃးၵႃႈႁိုဝ်ၼိုင်ႈ ၶႅပ်းႁဝ်းပဵၼ်သင် ႁဵတ်းႁႂ်ႈပဵၼ်ဢၵျူဝ်းၸီးပေႃးၼိူဝ်ဝိၺၢၼ်ႇသတ်ႉတဝႃႇတင်းလၢႆ ဢၼ်ပၼ်ၼႃႇပိၺ်ႇၺႃႇမႃးၼၼ်ႉယဝ်ႉ။ ၵူၺ်းၼႆလႄႈ ဢၼ်တၵႃႇတၵႃႇမႃးယိင်းၵႃႈႁဝ်းၶဝ် တင်းမူတ်းတင်းသဵင်ႈၼႆႉၵေႃႈ ၸဝ်ႈလႂ်ၶုၼ်လႂ်ၼၢင်းလႂ် ၽႂ်သဵင်ႈဝႃႈ ဢၼ်မႃးၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးပႃးၸႂ်ၸေႇတၼႃႇႁႅင်းႁႅင်း ပေႃးၼႆၸိုင် ဢၵျူဝ်းမၼ်း မၼ်းမိူဝ်းၼႃႈၼႆႉ တေပဵၼ်ၸိူင်ႉၸဝ်ႈသႃႇရိပုတ်ႉတရႃႇၼႆႉ တေပဵၼ်ၸိူင်ႉၸဝ်ႈဢႃႇၼၼ်ႇတႃႇၼႆႉ ၸဝ်ႈဢႃႇၼၼ်ႇတႃႇ ႁဵတ်းဝေႇယႃႇဝိတ်ႉၸ ၸိူင်ႉတၵႃႇၶဝ်ႁဵတ်းတေႃႈလဵဝ်ၼႆႉ ၸဝ်ႈဢႃႇၼၼ်ႇတႃႇ သမ်ႉသူးတွင်းဝႆႉ တြႃးပိတၵၢတ်ႈသၢမ်ၵွင်ၼႆႉ ပေႃးၵဝ်လႆႈယိၼ်းဢဝ် တေမၼ်းႁၢႆၵၼ် ၶဝ်ၵေႃႈပတ်ႉဝႆႉ မႃးႁူဝ်ၸႂ်ၵဝ်ၼႆႉ ၶီႇၶီႇဝႃႈ ၵၢပ်ႈမႃးပဵၼ်ၸဝ်ႈဢႃႇၼၼ်ႇတႃႇၼႆႉ ပေႃးမၼ်းၸဝ်ႈလႆႈယိၼ်းယဝ်ႉ ဝႃႈၼႆ ၸိူင်ႉၶႅပ်းဝႆႉၼႂ်းပႅၼ်ႈမၢၵ်ႇႁိၼ်ဝႃႈ သူတၵႃႇယိင်းတၢႆ ၸဝ်ႈလႆႈႁဵတ်းဝေႇယႃႇဝိတ်ႉၸၼႆႉၵေႃႈ ဢေႃႈ ၸဝ်ႈႁဝ်းၶဝ် ဢၼ်ၼၼ်ႉ ၶတ်းၸႂ်ၵျူဝ်းၸႃးၵၢၼ်ပရိယတ်ႉတိသႃႇသၼႃႇ တင်းမူတ်းတင်းသဵင်ႈၸိူဝ်းၼႆႉ တြႃးပိတၵၢတ်ႈသၢမ်ၵွင် ဢၼ်ၶႂၢၼ်ႉၸဝ်ႈႁေႃးဝႆႉ ၼႂ်းဝၼ်းၼႆႉ မိူဝ်းၼႃႈမႃး ၼႆႉၵေႃႈ ၶႃႈလႆႈယိၼ်းၶဝ်ႈႁူယဝ်ႉ တႄႉမၼ်းၽၢတ်ႇၼႂ်းႁူဝ်ၸႂ်ၵေႃႈ ၶႃႈၵေႃႈ ၽၢႆႇတဵမ်မၼ်းၼႆၵေႃႈ လီသူးတွင်းၼွႆႉၼၼ်ႉၵေႃႈ သူးတွင်းဢႃႈ လီသူးတွင်းဢႃႈ လူၵေႃႈလူလူဢႃႈ သူးတွင်းလၢႆလၢႆၵေႃႈ မိူၼ်ႁဝ်းၶႂ်ႈၵႂႃႇၵၢတ်ႇ ႁဝ်းႁေႃးၼမ်ၼႃႇယဝ်ႉၼႃႇၼၼ်ႉ ၵေႃႈၵႂႃႇၵၢတ်ႇ ၵေႃႈၵႂႃႇၵၢတ်ႇ ၵေႃႈႁဝ်းဢမ်ႇၵႂႃႇထိုင် တၢင်းလူႁဝ်းၵေႃႈမီးတႄႉ လူၵေႃႈလူတႄႉ ဢွင်ႇသၢၵ်ႈတႄႉၵေႃႈလူတႄႉ ဢမ်ႇပဵၼ်ပႃးယႂ်ႇၵေႃႈပႃးလဵၵ်ႉလႄႈ ပႃးလဵၵ်ႉၶဝ်တေ ဢွင်ႇသၢၵ်ႈတႄႉ လၢႆလၢႆလၢႆတႄႉ ဢမ်ႇပဵၼ်ပႃးယႂ်ႇၵေႃႈပႃးလဵၵ်ႉလႄႈ ပေႃးသူးတွင်းၼႆႉ တြႃးပိတၵၢတ်ႈသၢမ်ၵွင် ပေႃးဝႃႈၶႃႈလႆႈယိၼ်းယဝ်ႉ ဢမၢတ်ႈသိၺ်ႇၺႃႇၶဝ်ၶႃႈ မၼ်းပၵ်းဝႆႉၼႂ်းမၢၵ်ႇႁူဝ်ၸႂ် မိူၼ်ၸိူင်ႉၸဝ်ႈဢႃႇၼၼ်ႇတႃႇ ၸူမ်းဝႆႉပိတၵၢတ်ႈသၢမ်ၵွင်ၼၼ်ႉ တေၶဝ်ၶႃႈလိုမ်းလႆႈႁဵတ်းၵၢၼ် ဢၼ်ဝႃႈၸႃႉပၢၼ်ၼၼ်ႉ လိူဝ်ၼၼ်ႉၵႃႈမေႃသူးတွင်းဢႃႈ သူးတွင်းဢႃႈ ပေႃးလူၼမ်ၼမ်ၶႅမ်ႉၶႅမ်ႉမိူဝ်ႈၼေႃႈ လူၼမ်ၼမ်ၶႅမ်ႉၶႅမ်ႉမိူဝ်ႈ လူပႃးတူၼ်လူင်တူၼ်လူင်ၼၼ်ႉၼႃႇ ၶဝ်လႆႈၵိၼ်လိူင်လိူင် ႁႂ်ႈလူလိူင်လိူင်ၼႆၼႃႇ ၵမ်ႈၽွင်ႈမၼ်းမီးၼႆႉ လိူင်လိူင်ဝႆႉၸႃႉ ၵေႃႈၼမ်ႁတ်းလူဝႆႉ ဢမ်ႇဝႃႈၵူၼ်းပၢင်လူင်ၼႃႇ ဝႃႈၸၢင်ႈႁဝ်းၼႃႇ ၵူၼ်းပၢင်လူင်ၼႆႉ ႁတ်းလူၼႃႇ ဢဝ်ဝႃႈ တၢင်းႁဝ်း တၢင်းမိူင်းၼွင် ပုၼ်ႉၼႆႉဝႃႈ ၵမ်ႈၽွင်ႈ မိူင်းလိူင်ၼႆႉ ၸႃႉမၼ်းၵေႃႈ ႁတ်းလူဢႃႈ။ ပၢင်လူင်ၼႆႉ ဢမ်ႇၸႂ်ႈ ႁတ်းလူၶႄႇၼေႃႈ၊ ႁတ်းလူၶႄႇ။ ဢွင်ႇသၢၵ်ႈတႄႉၼႆႉ လူၼမ်ၼမ်ၼႆႉ ႁႂ်ႈလႆႈၵိၼ်ၼမ် ႁႂ်ႈလႆႈၵိၼ်လိူင်လိူင် ႁႂ်ႈလႆႈလူလိူင်လိူင်ၼႆၼႃႇ။ ဢႃႇယုၵေႃႈ ပၢၵ်ႇဢသၢၵ်ႈ ထိုင်ႁဵင် မိူဝ်ႈၼႆႉ ပေႃးသဵင်ႈဝၼ်းယဝ်ႉ ပေႃးၸမ်တၢႆမႃး ၽႂ်မႃးယဝ်ႉလူင် ၸိုဝ်ႈပႆႇတၢႆၼႆႉ ၶဝ်ၸႂ်ၸိုဝ်ႈတႃႇပၢင်ၽႂ်မႃးၼႆႉ ႁဝ်းသြႃႇတႄႉ ဢမ်ႇၵူဝ်ဢမ်ႇဢၢႆ ဢမ်ႇၵူဝ်ဢမ်ႇႁႄ ႁတ်းႁတ်းႁၢၼ်ႁၢၼ် မီးၸႂ်ၵရုၼႃႇမဵတ်ႉတႃႇ ၼိူဝ်တၵႃႇတၵႃႇမ ယိင်းၸၢႆးၶဝ်သေလႄႈ ၵမ်တွၵ်ႇပၼ်ၸိူင်ႉၼႆၼႆႉ ပေႃးၼႆၸိုင် ပေႃးၶဝ်ႈၸႂ်ၶဝ်ႈၶေႃးယဝ်ႉ ပေႃးၼႆၵေႃႈ ၼႂ်းၼႆႉ တႃႇဝၼ်းတႃႇမိူဝ်းၼႃႈ ၶဝ်ႈၸႂ်ၵျူဝ်းၸႃးလႄႈ ဢဝ်ၽႂ်မၼ်း ၵူႈၵူႈၵူႈၼၼ်ႉသေၵမ်း ၶဝ်ႈၸႂ်ၵျူဝ်းၸႃးသေၵမ်း ၵိုတ်းၵႃႈၼႆႉၼေႃႈ ဢၼ်ၼႆႉ လုၵ်ႉလုၵ်ႉဝႆႈသႃလႄႈၵၼ်လႄႈ တႃႇယတႃႇ တႃႇဝိၵႃႇမ ၵၢၼ်ၵုသူဝ်ႇၵၢမ်ႇ တင်းမူတ်းတင်းသဵင်ႈ ၵူၼ်းၶၼ်မႃးပႃးၶၼ်ၵေႃႈ ၶဝ်ႈမႃးယူႇသေ ၵူႈယၢမ်းၵူႈၵမ်းၼၼ်ႉ ၵၼ်ၶိုၼ်ႈၵၢၼ်ဝၢင်းဝႆႉ ၵူႈၸဝ်ႈၵၢၼ်ၵႂႃႇ တီႈဢၼ်ၼၼ်ႉ မႃးၶဝ်ႈသၢမ်ပႃးၼႆႉ ၼႆႉပဵၼ်ပၼမ ၵုသူဝ်ႇၵၢမ်ႇ ၸေႇတၼႃႇတြႃး ဢၼ်ၼႆႉ တုမ်ႉၽၢင်ႁဝ်း သရၼပုင်ႇသၢမ်ပႃး ပဵၼ်ဝႃႈ သီႇလႁႃႈပႃးၼႆႉ သီႇလၵုသူဝ်ႇၵၢမ်ႇ ၸေႇတၼႃႇတြႃး လႆႈလူႇလႆႈတၢၼ်း ၵူႈၸႂ် ၽမပူႇၸႃႇ လႆႈလူႇလႆႈတၢၼ်း တႃႇၼ သၽႃႇဝတ်ႉထု မိူဝ်ႈဝႃးမိူဝ်ႈသိုၼ်း ၶဝ်ႈၼမ်ႉသွမ်းဝၢၼ်ႈ ၶဝ်ႈၵၢၼ်ၵမ်ႉၸမ် မူႇယႃႇဝိတႃႉ ၵမ်ႇမုတင်းသဵင်ႈ တႃႇၼ ၵုသူဝ်ႇၵၢမ်ႇ ၸေႇတၼႃႇတြႃး လႆႈထွမ်ႇတူၺ်းတြႃး တေႃႇလိူဝ် ထမ်ႇမပႃႇဝၼႃႇ ၵုသူဝ်ႇၵၢမ်ႇ ၸေႇတၼႃႇတြႃး ယၢမ်းထွမ်ႇတြႃးၼႆႉ ဝႆႉၸႂ်ၸိင်ႇၸိင်ႇမိၼ်မိၼ် ၸွမ်းၵူၼ်းၶႄႇလႄႈ လၢဝ်ၶေႃႈၸႂ် မိူဝ်ႈလဵဝ် ၽႃႇဝၼႃႇ ၵုသူဝ်ႇၵၢမ်ႇ ၸေႇတၼႃႇတြႃးၼႆႉ ပဵၼ်ဝိပသ်သၼႃႇ ပဵၼ်ၽႃႇဝၼႃႇၵမ်ႇမထၢၼ်း ပဵၼ်ၽႃႇဝၼႃႇတြႃး ၵၢၼ်လီၵုင်ႇၵုသူဝ်ႇ ၸေႇတၼႃႇ သတ်ႉထႃႇတြႃး တႄႉၵႃႈတႄႉ ၵႃႈမႃး ၺၢၼ်ႇတႄႉ လၢႆယၢမ်းလဵဝ် ၶဝ်လႆႈဢွၼ်ၵၼ်ၵႂႃႇလူႉပူၼ်ႉသေ ၵႂႃႇပဵၼ်ၵုသလိၵႃႇ ပရိၵႃႇ ၽေးၵႃႇယႃႇမႃႇရၼ်ႇတရႄႇ ၽေးဝၼ်းတူၵ်း ၽေးဝၼ်းဢွၵ်ႇ ၽေးမႃးၸဝ်ႈ ၽေးမႃးၼိူဝ် ၽေးမႃးဢိတ်း ၽေးမႃးၼွၼ်း ၽေးမႃးၵႂႃႇ ၽေးမႃးပႆ ၽေးမႃးဢႆ ၽေးမႃးလၢတ်ႈ တၢင်းၵႂႃႇ မုၼ်ၸူးႁႅင်း သႅၼ်းၸူး မုၼ်သီလႄႈ ၽီယႃႇလၢၼ်ႇလႆႈ ၵူၼ်းယႃႇလၢၼ်ႇလႆႈ သတ်းယႃႇလၢၼ်ႇလႆႈ တၢင်းမႆႈယၢၼ် တၢင်းၽၢၼ်ၶၢတ်ႇ တၢင်းမျၢတ်ႈမႃး တီႈပွႆႇၸၢင်ႈၽႃႇလေႃး ၽီလေႃးၵုတ်ႉတရႃႇ ၼင်ႇၵႃႈလူဝ်ႇယႃႇ တွင်းၵႃႈဢိတ်ႉသႃႇ သျႃး တၢင်းတွင်းသႂ်ႇ ၵႃႈၶႂ်ႈလႆႈ ၵႃႈၶႂ်ႈၵိၼ် ၵႃႈၶႂ်ႈမီး ႁွင်ႈတီႈၸီႉဢွင်ႇယၢင်ႇ ၽၢင်ႇသျႃး ၶေႃမွၵ်ႈပဵၼ်မႃး သီႇလတၼ်ႇတႃႇ ၽူႈဝႃႈ ၸိုင်ႈၵူၼ်းသေ ၶႂ်ႈလႆႈယူႇလူၺ်ႈ သတ်ႉထႃႇ သီႇလ သုၶ တႃႇတ ပိၺ်ႇၺႃႇ ႁိရိ ဢေႃးတပ ဢုၵ်ႉၸႃႇ သီႇလေႃး ၵွင်တြႃး ၸဵတ်းပႃး လႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ၸူးလူင်ႁႃႈပႃးယဝ်ႉ။ ဢၼ်လႆႈပူႇၸေႃႇၵၼ်ႇတေႃး ၽြႃး ၽြႃး သင်ႇၶႃႇ သြႃႇသမႃး တႄႉလူင်ၼႆၸိုင် ၼႆၵေႃႈ မိူၼ်ၸိူင်ႉဢၼ်ဝႃႈၼၼ်ႉလႄႈ ဢၼမတၵ ၵုၵ်ႉၵေႃႈဝႆႉၼၼ်ႉ ၵေႃႈပဵၼ်ၵူၼ်းတႆးတင်းသဵင်ႈ ယၢမ်ႈပဵၼ်ပေႃႈ ပဵၼ်ပေႃႈၵေႃႈ ၵဝ်ႇမီး ၵေႃႈပဵၼ်ၼၢင်းယိင်းတင်းသဵင်ႈ ယၢမ်ႈပဵၼ်မႄႈၵေႃႈ ၵဝ်ႇမီးမႃးလႄႈ မၼ်းယႃႇႁၢၼ်းသင်ႇၶႃႇ တူဝ်တင်းသဵင်ႈ ၸဝ်ႈၶဝ်ၼႆႉ ၵေႃႈ သုတ်ႉတိၼဝႃႇ သုတ်ႉတိၼဝႃႇ ပရိသင်ႇၶႃႇယ ႁူဝ်ပဵၼ်တုၼ်ႇၼမ်ၼၼ်ႉ ပေႃးၶႃႈၼႆႉ တီႈၶႃႈၼႆႉၵေႃႈ တၵ်းႁူႉၸၢမ်းၼႆလႄႈ ၶႃႈပၼ်ၼႃႈၽၢင်ႉ တင်းမူတ်းတင်းသဵင်ႈ ဢၼ်တၵႃႇတၵႃႇမႃး ယိင်းၸဝ်ႈၶဝ်လႄႈ ဢိၵ်ႇတင်း ရႁၢၼ်းသင်ႇၶႃႇ ၸဝ်ႈတင်းသဵင်ႈ ပူႇၸေႃႇၵၼ်ႇတေႃးၼႆႉ ဢၼမတၵ တၼ်ႇတရႃႇ မုၼ်ၸႂ်သႅၼ်ပၢၼ် ပဵၼ်မႃး ပေႃးလႆႈပဵၼ်မႃး ၽိတ်းၸႂ်ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸပ်းၵမ်ႇ တင်းယဵၼ်ၵေႃႈ ဢၼုယၢတ်ႇပွႆႇၶႂၢင်ႉဝၢင်း လုတ်ႉပုတ်းၵၼ် တင်းၽႂ်မၼ်း တင်းမူတ်းတင်းသဵင်ႈသေယဝ်ႉ ယႃႇပဵၼ်ဢၼ်ႇတရႄႇမၢၵ်ႈ ဢၼ်ႇတရႄႇတူဝ် ၼင်ႇဢလူဝ်ႇတွင်းၸႃႉလႄႈ ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈၸိုဝ်ႈၶႂ်ႈတွင်း လုၵ်ႉလွင်ႈႁွင်ႈသုင် သႃႇသၼႃႇၽြႃးပဵၼ်ၸဝ်ႈ ၵၼ်ႇတႃႇထုလ ဝိပသ်သၼႃႇထုလ လွင်ႈၵျၢင်ႉၵၢၼ်းၵမ် ပတိပထၢၼ်ႇသီႇပႃး ၸႃႉမီးၵႂႃႇ ပေႃးပုတ်ႉထၸဝ်ႈ ၸႃႉ 31 ပႃး ၸိူဝ်းၼၼ်ႉ ၶဝ်မီးဢႃႇယု ဝၼ်ႇၼ သုၶ ပလ ပတိၽႃႇၼ ၸူးလူင်ႁႃႈပႃး တီႈလႆႈၽၢင်ၶတ်းၽၢင်ႁၢင်ႈ ပေႃးလႆႈလီလီငၢမ်းငၢမ်း ႁဵတ်းထိုင်မႃး ယၢမ်းတီႈသီႇမႃႇ ၽူဝ်ဢမုၼ်ႇ ၸႃႇတိၵႃႇသိ ယၢမ်းတီႈယၢမ်းၸိူင်ႉၼၼ် ၶဝ်လႆႈပဵၼ်ပုၵ်ႉၵူဝ်ႇ သုၶပတိပတႃႇ ၶိပ်ႉပႃႇပိၺ်ႇၺႃႇ လႆႈမၢၵ်ႈတြႃး လႆႈၽူဝ်ႇတြႃး ငၢႆႈငၢႆႈ မိူၼ်ၸိူင်ႉၼင်ႇ ၶေႃးမႃးယဝ်ႉ မိူဝ်ႈၵႆႈလႄႈ ပုၵ်ႉၵူဝ်ႇလႆႈမၢၵ်ႈတြႃးငၢႆႈ ၸိူင်ႉၸဝ်ႈသႃႇရိပုတ်ႉတရႃႇၶဝ် ၸႃႉၵႂႃႇၼႆလႄႈ ၶုၼ်ႁေႃၶမ်း လူင်ၸိူဝ်းၶေႃးတၼႃႇၶဝ် ႁႂ်ႈပဵၼ်ပုၵ်ႉၵူဝ်ႇ သုၶပတိပတႃႇ ၸိူင်ႉၼၼ် လႆႈမၢၵ်ႈလႆႈၽူဝ်ႇ ယႃႇႁၢင်ႈယႃႇႁၢပ်ႇ ယႃႇၵႃႈယႃႇၵၢင်ႈ ပဵၼ်ၼၢင်းပဵၼ်ၸၢႆး ပဵၼ်ၶုၼ်ပဵၼ်ၼၢႆး ပဵၼ်ရႁၢၼ်းသင်ႇၶႃႇ သမ်ႇမၼေႇ ၸဝ်ႈတင်းသဵင်ႈ ၶဝ်ႁွတ်ႈမိူဝ်းသင်ႇၶၸဝ်ႈ ၶႃႈ သၼ်ၽႂ်ၽႂ်မၼ်းလူးၸႃႉၼေႃႈ။